သႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပေႃႈမႄႈႁဝ်းလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ သြႃႇႁဝ်းၶႃႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပီႈၼွင်ႉႁဝ်းၶႃႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽီပႂ်ႉႁိူၼ်းႁဝ်းလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽီပႂ်ႉဝၢၼ်ႈမိူင်းႁဝ်းလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ သတ်ႉတဝႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ တူဝ်မီးၸႂ်တင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ တူဝ်ထၢင်ႇၸႅင်ႈတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပုၵ်ႉၵူဝ်ႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ တူဝ်မီးၶၼ်ႇထႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽူႈယိင်းတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽူႈၸၢႆးတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ဢရိယႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပုထုၸိၼ်ႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽီတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၵူၼ်းတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်း လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ဝိၼိပႃႇတိၵႃႇ ဢသုရႃႇ တင်းသဵင်ႈလႄႈ ၶမ်းဝၼ်းၼႃႈ တူဝ်ၸႂ်ႁႂ်ႈသိူဝ်းသႃႇ။ ၽေးယၢၼ်သၢင်းလၢင်း မႆႈၸႂ်ၵၢင်း လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၼင်ႇၵႃႈဝႃႈမႃး 12 ပႃး ထူပ်းၺႃးၶေႃႈမဵတ်ႉတႃႇ သၢၵ်ႈယၢဝ်းၽေးၵၢင်း ႁႂ်ႈသၢင်းလၢင်း ႁွတ်ႈတၢင်းၼိပ်ႉပုတႃႇ လႆႈမိူဝ်းသိူဝ်းယဝ်ႉ သၢင်ႈၼိမ်သဝ်း ၸိုင်ႈၶဝ်ႈၼိပ်ႉပႃႇၼႃႇ။ သႃႇထု သႃႇထု သႃႇထု။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်းလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်းလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်းလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်းလွတ်ႈတၢင်းပဵၼ်။ မဵတ်ႉတႃႇသႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇသႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇသႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇသႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ငိုၼ်း ႁွင်ႉငိုၼ်း ၵိုၼ်းဝႆႈၼႃး ငိုၼ်းၶမ်းမီးၵူႈပၢႆမႆႉ ၽႂ်ၵႆႉၵေႃႈပဵၼ်ပုၼ်ႈမၼ်း။ ငိုၼ်းၼမ်တႃသမ်ႉပေႉ လႄႇလႂ်ၵေႃႈမျၢတ်ႈတိၵ်းတိၵ်း။ ငိုၼ်းၼမ်ၸၢင်ႈဢမ်ႇၽၢၼ် ၵၢၼ်ၼမ်ၸၢင်ႈဢမ်ႇၵွတ်ႇၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်ႉၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၶႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး၊ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆး ၶၢဝ်ပီ၊ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး၊ သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၶႃႇရဝ ၵူမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်း ႁူမ်ၸူမ်း ႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇ ၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇငိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် မၼေႃးၵမ်ႇ မၢၵ်ႇႁူဝ်ၸႂ် ပီႈၼွင်ႉတႆး တဵမ်လူၺ်ႈ မဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင် မၼေႃးၵမ်ႇ မၢၵ်ႇႁူဝ်ၸႂ် ပီႈၼွင်ႉတႆး လႆႈၸႃႇၵႃႉ ၸႅၵ်ႇမႅင်ႇၽႄ သျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ၺႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ၼင်ႇႁိုဝ်တေလႆႈထွမ်ႇငိၼ်း ဢုပ်ႇဢူဝ်းၸူဝ်းၵၼ် သိုပ်ႇသၢၼ်ပိုၼ်ႉၽႄ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ တီႈပဵၼ် ပိတ်ႉၸေး ဢယေးယႂ်ႇ ၶွင်ငဝ်းႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၼေႃႈ။ ထွမ်ႇတႄႇငဝ်ႈ တေႃႇထိုင်ပၢႆသေလႄႈ ၸႃႇၵႃႉ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေလႄႈ လႆႈၵုသူဝ်ႇ ဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ပေႃးလႆႈႁူပ်ႉထူပ်းထိုၵ်ႇၺႃးၵၼ် ပဵၼ်ဝၼ်းသိၼ်ဝၼ်းၽြႃး ၼင်ႇၼႆၵေႃႈ တီႈငဝ်ႈၶဝ်ႈၼႃႇလီႇ ၵွင်မွင်းယၢမ်းမႃး ႁဝ်းၶႃႈ ပီႈၼွင်ႉဢမျႃးႁဝ်းၶႃႈ ၵျူဝ်းၸႃး ဝူၺ်ႇမဵတ်ႉတႃႇ ပူတ်းဝၢင်းၶႂၢင်းပွႆႇ ပွႆႇဝၢင်းၶႂၢင်းၽႃႇတေႃႇၵၼ် ၸဵမ်ဢၼ်ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း ၸၢတ်ႈလႂ်ပၢၼ်လႂ် ၸၢတ်ႈဢွၼ်လႄႈပၢၼ်ဢွၼ်ၵေႃႈယဝ်ႉ တဵမ်လဵၵ်ႉ တဵမ်လႅင် တဵမ်ယုမ်ႇ တဵမ်ထဝ်ႈ တဵမ်မုၼ်ၸဝ်ႈသင်ႇၶႃႇ တဵမ်တၵႃႇၵေႃႈယဝ်ႉ တီႈလႆႈၽိတ်းပိူင်ႈႁိူင်းၵိူင်းတေႃႇၵၼ် ဢမ်ႇဝႃႈ ၵႃႇယၵမ်ႇဢပျတ်ႈ ဝၸီႇၵမ်ႇဢပျတ်ႈ မၼေႃးၵမ်ႇဢပျတ်ႈ ၵွပ်ႈပိူဝ်ႈဝႃႈ ပဵၼ်လွင်ႈသၢၼ်ၶတ်း တၢင်းလီတၢင်းမျၢတ်ႈ ၼႂ်းၸၢတ်ႈပၢၼ်ၵူၼ်း ထိုင်ၽွင်းယၢမ်းဝၼ်းသိၼ်ဝၼ်းၽြႃး ထိုင်လႆႈၵျူဝ်းၸႃး ႁႂ်ႈပီႈၼွင်ႉဢမျႃး လႆႈပူတ်းဝၢင်းၶႂၢင်းပွႆႇ ပွႆႇဝၢင်းၶႂၢင်းၽႃႇတေႃႇၵၼ် ဢမ်ႇဝႃႈလႆႈၽိတ်းလႆႈပိူင်ႈ လႆႈႁိူင်းလႆႈၵိူင်း လႆႈမိူၵ်ႈလႆႈလိူင်ႇတေႃႇၵၼ် ၼႂ်းၵႃႇယၵမ်ႇဢပျတ်ႈ ဝၸီႇၵမ်ႇဢပျတ်ႈ မၼေႃးၵမ်ႇဢပျတ်ႈၵေႃႈယဝ်ႉ ၼင်ႇႁိုဝ်ၸၢတ်ႈပၢၼ်ၵူၼ်း တေလႆႈၵီႈလိတ်ႈၵႄႈၶႆမူၼ်ႉမႄး တေလႆႈယုၵ်ႉယွင်ႈလႅၵ်ႈလၢႆႈတၢင်းပဵၼ်ယူႇ ၼႂ်းၸၢတ်ႈပၢၼ်ၵူၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆး ၶႅၼ်းတေႃႈႁႂ်ႈပီႈၼွင်ႉဢမျႃးႁဝ်းၶႃႈ မီးၸႂ်ပူတ်းဝၢင်းၶႂၢင်းပွႆႇ ပွႆႇဝၢင်းၶႂၢင်းၽႃႇ တေႃႇတၢင်းတီႈလႆႈၽိတ်းပိူင်ႈႁိူင်းၵိူင်းတေႃႇၵၼ် တေႃႇတၢင်းတီႈလႆႈမိူၵ်ႈလိူင်ႇတေႃႇၵၼ် ၸၢတ်ႈလႂ်ပၢၼ်လႂ်ၵေႃႈယဝ်ႉ မဝ်ႇၵႃႈ ၵျူဝ်းၸႃး ယွၼ်းၽိတ်ႈယွၼ်းပၢင်း ယွၼ်းမွၵ်ႇယွၼ်းလၢတ်ႈ ႁႂ်ႈပီႈၼွင်ႉဢမျႃးႁဝ်းၶႃႈၼေႃႈ ၸဵမ်ဢၼ်ၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ တေပဵၼ်ၽွၼ်းလီၽွၼ်းၸႃႉ ၸိူဝ်ႉၸႃႉ ႁဝ်းၶႃႈယူႇပႃႈတႂ်ႈပုတ်ႉထသႃႇသၼႃႇ ၶႅၼ်းတေႃႈႁႂ်ႈပီႈၼွင်ႉႁဝ်းၶႃႈ ၸွႆႈၵၼ်ႁၢင်ႈႁႅၼ်း ၵႃႇယႁႂ်ႈမူတ်းသႂ် ၸႂ်ႁႂ်ႈၸႅတ်ႈၸႅင်ႈ ၼင်ႇႁိုဝ်ႁဝ်းၶႃႈတေလႆႈၽိတ်ႈပၢင်းဢဝ်တၢင်းလႅင်းပၢင်ႇ ဢေႃးဝႃႇတတြႃး တၢင်းၵျူဝ်းၸႃး တၢင်းၵျၢင်ႉလီၵမ်လီ ပတိပတ်ႉတိပုၵ်ႉၸေႃႇ ၼႂ်းၸၢတ်ႈပၢၼ်ၵူၼ်း ၶႅၼ်းတေႃႈႁႂ်ႈပီႈၼွင်ႉႁဝ်းၶႃႈ ႁၢင်ႈႁႅၼ်းၵႃႇယမူတ်းသႂ် ၸႂ်ၸႅတ်ႈၸႅင်ႈသေလႄႈ ၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်သေလႄႈ ဝႆႈၽြႃးၸွမ်းၵၼ် ႁပ်ႉၶၢမ်ႇတုင်းသုင်းသွင်ႇ ထၢပ်ႇထႅင်ႈဢဝ်ပိၼ်ႇၸသီႇလႁႃႈပႃးၸွမ်းၵၼ် ထွမ်ႇတႄႇငဝ်ႈတေႃႇထိုင်ပၢႆ ၸႃႇၵၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ။ ၸိူဝ်းၸႃႉလႆႈၶၢမ်ႇသိၼ်ပႅတ်ႇ ဢုပေႃးသထႃႇသီႇလပႅတ်ႇပႃး ဝႆႈၽြႃးၸွမ်းၵၼ်လႆႈ ၵူၺ်းၼႃႇဝႃႈ ၽွင်းယၢမ်းႁဝ်းၶႃႈတိုၵ်ႉ ႁပ်ႉၶၢမ်ႇတုင်းသုင်းသွင်ႇ ပိၼ်ႇၸသီႇလႁႃႈပႃး ႁႂ်ႈၶျႃႉမိုဝ်းလူင်း ၸိူဝ်းၸႃႉလႆႈယူႇၼႂ်းသိၼ်ပႅတ်ႇ ဢုပေႃးသထႃႇသီႇလပႅတ်ႇပႃး ၸိူဝ်းၸႃႉပဵၼ်ပူႇသိၼ်ၼၢႆးသိၼ် ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ ပေႃးႁဝ်းလႆႈ တိုဝ်းၵမ်ၼႂ်းဢုပေႃးသထႃႇသီႇလပႅတ်ႇပႃး ပဵၼ်ပူႇသိၼ်ၼၢႆးသိၼ်ယူႇ ပေႃးႁဝ်းလႆႈမႃးႁပ်ႉဢဝ် ပိၼ်ႇၸသီႇလႁႃႈပႃး ၵေႃႈပွင်ႇဝႃႈ ႁဝ်းလႆႈထၢၵ်ႈၼႂ်းသိၼ်ပႅတ်ႇ ႁပ်ႉဢဝ်သိၼ်ႁႃႈ ပေႃးၸိူင်ႉၼင်ႇၼၼ် ပေႃးလိူၼ်မႂ်ႇ 9 ၶမ်ႈ လိူၼ်မႂ်ႇ 1 ၶမ်ႈ လိူၼ်လွင်ႈ 9 ၶမ်ႈ ၸၢတ်ႈၸိူဝ်းၼႆႉ ဝၢႆးသေဝၼ်းသိၼ်ဝၼ်းၽြႃး 1 ဝၼ်း ပိူၼ်ႈၸင်ႇၵွႆႈလၢႆႈသိၼ်ၵၼ် တီႈပဵၼ်ပူႇသိၼ်ၼၢႆးသိၼ် ၸိူဝ်းၸႃႉၼွၼ်းၵၢၼ်ႇၼွၼ်းၵျွင်း ဢမ်ႇၼၼ်ၵေႃႈ ၸိူဝ်းၸႃႉလႆႈႁပ်ႉၶၢမ်ႇထုင်းသုင်းသွင်ႇ ထၢပ်ႇထႅင်ႈဢဝ် ဢုပေႃးသထႃႇသီႇလ ပႅတ်ႇပႃး ၵဵဝ်ႇၸႃး ၵျၢင်ႉၵမ်ၼပ်ႉယမ်ယူႇတီႈႁိူၼ်းၵေႃႈ ဝႆႈၽြႃးၸွမ်းၵၼ်သေလႄႈ မိူဝ်ႈၽွင်းယၢမ်းၶၢမ်ႇသိၼ်ႁႃႈ ႁဝ်းၶႃႈၵေႃႈ ၶျႃႉမိုဝ်းလူင်းသေလႄႈ ထွမ်ႇယိၼ်းၸွမ်းၵၼ် ၸိူင်ႉၼင်ႇၼၼ် ဢမ်ႇပဵၼ်သင် ပီႈၼွင်ႉႁဝ်းၶႃႈၼေႃႈ။ ၸႃႇၵၸႅၵ်ႇမႅင်ႇၽႄသျႄး ပၼ်ၼမ်ၼမ်သေလႄႈ ဝႆႈၽြႃးၸွမ်းၵၼ် ႁပ်ႉၶၢမ်ႇထုင်းသုင်းသွင်ႇ ထၢပ်ႇထႅင်ႈ ပိၼ်ႇၸသီႇလႁႃႈပႃး ၸွမ်းၵၼ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ဢေႃးၵႃႇသ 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 ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ၼင်ႇၵႃႈတူဝ် ႁဵတ်းသုၵ်ႈဝႃႈ ယႂ်ႇၵျၢမ်ႇ ပဵၼ်ၵၢမ်ႇ တူဝ်ၸရိူၵ်ႈ ၶိုၼ်ႈမိူၵ်ႈလမ်းလင် မဝ်ၸၢင်ႇမဝ်ၸႅတ်ႈ ဢပျၢတ်ႈလၢႆမဵဝ်း ၸိူဝ်းၼၼ်ႉ ဢၵျူဝ်းပုၼ်ႈတွၵ်ႇ ပေႇပၢၵ်ႇဢဝ်ႁၢင်ႈ ယၢမ်းၼႆႉ ၸင်ႇတီႈ ၽလယတၼႃႇ တလယတၼႃႇ သင်ႇၶႃႇယတၼႃႇ ၸႃႇတိယတၼႃႇ မျၢတ်ႈသၢမ်ပိူင် ၸိူဝ်းၼၼ်ႉ ၶႃႈမႃးယၢမ်းၵူဝ်ဝၢင်း ႁူဝ်ၵူမ်ႈတေႃႇပူႇၸေႃႇ ၽုၵ်ႇၵၢင်ဝၼ်းဝႆႈ ႁႂ်ႈလႆႈထူၼ်ႈထိုင် ပထမ တုတိယ တတိယ ပွၵ်ႈၼိုင်ႈ သွင် ပွၵ်ႈသၢမ် ၽဝ်ႇၶုပ်ႉၶဝ်ႇ ယုၵ်ႉမိုဝ်းၶိုၼ်ႈ တၢင်ႇတၢင်းၶႂၢင်သီႇသဵင်ႈ ပုၼ်ႇတေႇ ၼမေႃး ယံ ၸၼ်ႇတေႃး ဝေႇတိၵႃႇ ၼင်ႇဢၼ်ဢၵျူဝ်းႁဝ်းၶႃႈ လႆႈမႃးၵူမ်ႈၼႃႈ ယုၵ်ႉမိုဝ်းၶိုၼ်ႈ တၢင်ႇတၢင်းၶႂၢင်သီႇသဵင်ႈ ပုၼ်ႇတေႇ ၼမေႃး ယံ ၸၼ်ႇတေႃး ဝႆႉၼႂ်း ၸၢတ်ႈလႂ်ပၢၼ်လႂ်သေၵေႃႈ ႁႂ်ႈလႆႈလွတ်ႈသၢင်းတၢင်းသဵင်ႈ ဢပႄႇသီႇပိူင် ၵပ်းသၢမ်ပိူင် ဢလၢပ်ႈဢပျၢတ်ႈပႅတ်ႇပိူင် ယၢၼ်ႇသူႇႁႃႈပိူင် ဝိပတိတြႃးသီႇပိူင် ပျႃႇသၼတြႃးႁႃႈပိူင် ၸိူဝ်းၼၼ်ႉသေလႄႈ တၢၼ်ႇၼႂ်းၸၢတ်ႈသုတ်းၸၢတ်ႈသဵင်ႈ ဝၼ်းလိုၼ်းမိူဝ်းၼႃႈၼၼ်ႉ ႁႂ်ႈလႆႈ သၼ်ႇတြႃး မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃး မျၢတ်ႈၼၼ်ႉသေၵမ်း လူႇၶႃႈၼေႃႈ။ သႃႇထု သႃႇထု သႃႇထု။ ဢႁံ ၽၼ်ႇတေႇ တိသရၼေႇၼ သႁ ပၺ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတွႃႇ သီႇလံ တေႇထ မေႇ ၽၼ်ႇတေႇ။ တုတိယမ်ႇပိ ဢႁံ ၽၼ်ႇတေႇ တိသရၼေႇၼ သႁ ပၺ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတွႃႇ သီႇလံ တေႇထ မေႇ ၽၼ်ႇတေႇ။ တတိယမ်ႇပိ ဢႁံ ၽၼ်ႇတေႇ တိသရၼေႇၼ သႁ ပၺ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတွႃႇ သီႇလံ တေႇထ မေႇ ၽၼ်ႇတေႇ။ ဢႃႇမ ၽၼ်ႇတေႇ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ပုတ်ႉထံ သရၼံ ၵၸ်ႉသႃႇမိ။ ထမ်ႇမံ သရၼံ ၵၸ်ႉသႃႇမိ။ သင်ႇၶံ သရၼံ ၵၸ်ႉသႃႇမိ။ တုတိယမ်ႇပိ ပုတ်ႉထံ သရၼံ ၵၸ်ႉသႃႇ Dhammaṃ saraṇaṃ gacchāmi. Dutiyampi saṅghaṃ saraṇaṃ gacchāmi. Tatiyampi buddhaṃ saraṇaṃ gacchāmi. Tatiyampi dhammaṃ saraṇaṃ gacchāmi. Tatiyampi saṅghaṃ saraṇaṃ gacchāmi. Āma bhante. Pāṇātipātā veramaṇī sikkhāpadaṃ samādiyāmi. Adinnādānā veramaṇī sikkhāpadaṃ samādiyāmi. Kāmesu micchācārā veramaṇī sikkhāpadaṃ samādiyāmi. Musāvādā veramaṇī sikkhāpadaṃ samādiyāmi. Surāmerayamajjapamādaṭṭhānā veramaṇī sikkhāpadaṃ samādiyāmi. Āma bhante. သႃႇထု သႃႇထု သႃႇထုၶႃႈ။ မိုဝ်း 10 ၼိဝ်ႉ တၢင်ႇတီႈၸွမ်းႁူဝ် ၵႃႇရဝ ၵူမ်ႈၵွမ်ႈ ၼွပ်ႉဝႆႈ ယွၼ်းပၢတ်ႈတႃႇ သႃႇထု ဢၼုမေႃးတၼႃႇ ၸွမ်းၸဵမ်မၼ်း တႃႇၼလီ သီႇလမျၢတ်ႈ ၽႃႇဝၼႃႇမျၢတ်ႈ။ ဢိတင်ႇ တႃႇၼၵမ်ႇမင်ႇ ၼိပ်ႉပႃႇၼပိတ်ႉၸယေႃး ႁေႃးတု ၼေႃး ၼိၵ်ႉၸင်ႇ။ ဢိတင်ႇ သီႇလၵမ်ႇမင်ႇ ၼိပ်ႉပႃႇၼပိတ်ႉၸယေႃး ႁေႃးတု ၼေႃး ၼိၵ်ႉၸင်ႇ။ ဢိတင်ႇ ၽႃႇဝၼႃႇၵမ်ႇမင်ႇ ၼိပ်ႉပႃႇၼပိတ်ႉၸယေႃး ႁေႃးတု ၼေႃး ၼိၵ်ႉၸင်ႇ။ တႃႇၼတၢင်းလီ ၵွင်မူးၵုသူဝ်ႇ ဢလူဝ်ႇပၢၼ်ပဵၼ်ၵူၼ်း လႆႈႁဵတ်းဢၢင်ႈသၢင်ႈပွင် လႆႈႁွမ်သိမ်း တႃႇၼတၢင်းလီ ၵွင်မူးၵုသူဝ်ႇ ဢလူဝ်ႇပၢၼ်ပဵၼ်ၵူၼ်း ၵုသူဝ်ႇၽွၼ်းလီ ပဵၼ်ၽွၼ်းလီ တႃႇၸၢတ်ႈၼႆႉၸၢတ်ႈၼႃႈ ၽူႈလႂ်ၸဝ်ႈလႂ် ပႃးလႂ်ၵေႃႉလႂ်ၵူၼ်းလႂ် လႆႈၵျၢင်ႉလႆႈၵမ် လႆႈၼပ်ႉယမ် လႆႈၵူဝ်းၵႂၢႆႇ လႆႈပတိပတ်ႉ ပုၵ်ႈၸေႃႇပွင်ႇဝႃႈ ႁဝ်းၶႃႈတေလႆႈၸႂ်ႉၸၢမ်းႁပ်ႉၶၢမ်ႇဢဝ်ၽွၼ်းလီ တႄႇဢဝ်ၼႆႉၵႂႃႇၼႃႈ။ သႃႇထု ဢၼုမေႃးတၼႃႇ ၶွပ်ႈၶုၼ်မုၼ်တၢင်း ၵျေးၸူးယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးႁဝ်းၶႃႈ တီႈလႆႈဝိၼ်ဝၢႆး ၵွင်လင်ပႅတ်ႈ တၢင်းမိူၵ်ႈတၢင်းလိူင်ႇ တီႈပဵၼ်ဢၵုသူဝ်ႇဢပျၢတ်ႈ ၵူႈသမ်ႇၵူႈလွင်ႈ ပီႈၼွင်ႉႁဝ်းၶႃႈၼေႃႈ။ ထိုင်ၶိင်ႇၼႃႇလီႇၵွင် မူင်းယၢမ်းမျၢတ်ႈယဝ်ႉၶႃႈ။ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်းႁူဝ် ၵႃႇရဝ ၵူမ်ႈၵွမ်ႈ ၼွပ်ႉဝႆႈသေလႄႈ ၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈမႂ်ႇသုင်ထိုင် ၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးႁဝ်းၶႃႈ တၢင်းႁူင်းပွႆႇသဵင် တၢင်းဢွမ်လူမ်း တၢင်းၼႃႈရေႇတီႇယူဝ်ႇ ၼႃႈဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1980 သျႄး သိုပ်ႇထွမ်ႇယိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉၼွင်ႉလႄႈ ပီႈၵေႃႈယဝ်ႉ ၸွမ်းထွမ်ႇၸွမ်းယိၼ်း ၸွမ်းလူၸွမ်းတူၺ်း ၸွမ်းၼဵၵ်းတိတ်းတၢမ်းဝႆႉယူႇ တၢင်းလႅင်းယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၶႃႈ။ ၸိူဝ်းၸမ်ပႆႇလႆႈၼဵၵ်းတိတ်းတၢမ်းၵေႃႈ ၸွမ်းၼဵၵ်းတိတ်းတၢမ်းဝႆႉၶႃႈ။ ၸိူဝ်းၸမ်ပႆႇလႆႈသျႄးၵေႃႈ မီးတၢင်းမဵတ်ႉတႃႇတြႃးသေလႄႈ ၸႃႇၵႃႇၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေလႄႈ လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်ၶႃႈ။ မိူၼ်ႁဝ်းၶႃႈ လႆႈဢဝ်သႅင်ၾႆး ထွင်ႇပိူင်းပၼ် ၵၢမ်ႇၸႃႇတႃႇဝႃႇသၼႃႇ ထွင်ႇပိူင်းပၼ် လုၵ်ႈလၢၼ်ပီႈၼွင်ႉတႆး ၵၢမ်ႇၸႃႇတႃႇဝႃႇသၼႃႇ ၼင်ႇႁိုဝ်တေႁိူဝ်ႈႁိူင်းပိူင်းသႂ် ယူႇၸွမ်းဝၢၼ်ႈမိူင်းလႂ် ၽႃႇသႃႇလႂ် သၽႃႇဝလႂ်သေတႃႉၼႆၵေႃႈ ၼင်ႇႁိုဝ်ပီႈၼွင်ႉတႆးႁဝ်းၶႃႈ တေႁဵတ်းမႃးႁႃလႆႈ ႁဵတ်းတေႃႇၵေႃႇမၢၼ်ႇသၢင်ႈတၼ်းယၢၼ်ၶိုၼ်ႈ ၼင်ႇႁိုဝ်တေမီးတၢင်းၸိုၼ်ႈသႃႇ ၼင်ႇႁိုဝ်တေမီးတၢင်းသႃႇယႃႇသိူဝ်းၸႂ် ၶမ်ႈၼႃႈမိူဝ်းလႂ် သၽႃႇဝလႂ်ၼႆၵေႃႈ ၸႂ်ၸႅတ်ႈၸၢင်ႇတၢင်းလႅင်းပၢင်ႇ ပေႃးလႆႈႁူပ်ႉထူပ်းၺႃး တၢင်းၵျူဝ်းၸႃး ၼင်ႇႁိုဝ်ပီႈၼွင်ႉတႆး တေဢမ်ႇၽိတ်းပိူင်ႈႁိူင်းၵိူင်းမၢႆမီႈဝၢၼ်ႈမိူင်း တေဢမ်ႇႁိူင်းၵိူင်းၼႂ်းၶေႃႈပိၼ်ႇၸသီႇလႁႃႈပႃး ၵျူဝ်းၸႃးႁဵတ်းမႃးႁႃလႆႈ ဢမ်ႇပၼ်တၢင်းၶီတၢင်းလိူတ်ႇတၢင်းမႆႈ ဢမ်ႇမီးၽႂ်လႂ်ၸွမ်းႁုပ်ႈၸွမ်းၶႆႈ ၸွမ်းႁုပ်ႈသိမ်းဢဝ်ၶိုၼ်း ငိုၼ်းၶမ်းဢုၵ်ႉၸႃႇပိၵ်ႉၸေး ၽူဝ်မေးလႆႈၸႂ်ႉလႆႈၸၢမ်း လႆႈႁပ်ႉၶၢမ်ႇ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးလႆႈပဵၼ်ၶိင်းသထေးၼၢႆးသထေး ၽူဝ်မေးလႆႈပဵၼ်ပေႃႈၶမ်းမႄႈၸၢင်း လႆႈလူင်းဢလၢင်း မီးဢမျၢတ်ႈၼမ်တွၼ်း ပုၼ်ႈၽွၼ်း တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႉတူဝ်မုၼ်းတႄႉတႄႉ လႄႈ လႆႈပၢတ်ႈလႆႈၽိတ်ႈပၢင်း ပုၵ်ႈၸေႃႇမႃးၵူဝ်းၵႆႇ ၽႆးၸပ်းတဵၼ်းတႆႈ လႆႈသူးတွင်းတိူင်ႇ သၼ်ႇတႃႉၵၢင်ၸႂ် ပထၼႃႇ တီႈလႆႈဢထိထၢၼ်ႇ တေႃႇၼႃႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ်ၼၼ်ႉ ၶႅၼ်းတေႃႈ မျႃႉထွၵ်ႈ မျွၵ်ႈပၼ်ၵူႈပွၵ်ႈပွၵ်ႈ မျွၵ်ႈပၼ်ၵူႈပၢၼ်ပၢၼ် ၸဵမ်လုၵ်ႈၸဵမ်လၢၼ်ၵေႃႈ မီးငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တၢင်းယူႇလီမၢၵ်ႈမီး ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈၼေႃႈ။ မိူဝ်ႈၼႆႉ ႁူပ်ႉထူပ်းၺႃးၵၼ်ပဵၼ်ၸၼေႇဢေႃႈ။ ဝၼ်းသဝ် တီႈ 2 ၼႂ်းလိူၼ်ႁူၺ်ႇတီႈ 8 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းထိုၵ်ႇၺႃး ပဵၼ်လိူၼ် 9 မႂ်ႇ ၶိုၼ်ႈ 8 ၶမ်ႈ မိူဝ်ႈၼႆႉပဵၼ်ဝၼ်းသိၼ်ဝၼ်းၽြႃး။ လိူၼ် 9 ပဵၼ်လိူၼ်ၵိၵ်ႈၶႃႈ ပွင်ႇဝႃႈပဵၼ်လိူၼ်မႃႉၶမ်းၶွင်ၵူၼ်းလုၵ်ႈဝၼ်း ၵျႃႇသပတေးလႄႈ ၸၼေႇ ၽတ်းလႄႈသဝ် သဝ်လႄႈၽတ်း မင်ႇၵလႃႇလီ မင်ႇၵလႃႇမျၢတ်ႈ။ ၸိူဝ်ႉၶိူဝ်းတႆးႁဝ်းၶႃႈ ပိူၼ်ႈလႄႉၵၼ် ႁဵတ်းႁႅၵ်ႈၵေႃႇတင်ႈ ပုၵ်းတင်ႈ ၸဵမ်ဢၼ်ပုၵ်းႁိူၼ်းမႂ်ႇ ၶိုၼ်ႈယူႇႁိူၼ်းမႂ်ႇ သွင်ႇမင်ႇၵလႃႇ ၵူပ်ႉၵူႈၵိၼ် ၶႅၵ်ႇတေၼႃႈႁိူၼ်းတႃယေး ၵေႃႇတင်ႈၶႂၢၵ်ႈတင်ႈ မၢၵ်ႈမီးၸီးပွႆးယေး ၽူဝ်မေးတေဝၢၼ်ႇၵႃႈသွမ်ႈၼႃး ၵဵဝ်ႇၸႃးၽုၺ်ႇပၢင်လိၵ်ႈပၢင်တြႃး ႁဵၼ်းႁူႉပၢႆးႁူႉပၢႆးမေႃ လွင်ႈတႅမ်ႈလွင်ႈႁေႃး လွင်ႈႁႆႇလွင်ႈတိုင်ႈ လွင်ႈၵျွၵ်ႉလွင်ႈၵႃႈ ၶိူဝ်းတႆးႁဝ်းၶႃႈ ပေႃးပဵၼ်လိူၼ်ၵဝ်ႈ ပိူၼ်ႈၵေႃႈတေလႄႉၵၼ်ငိူင်ႉဝႄႈ ယူႇၼႂ်းဝၼ်းၵျႃႇသပတေးလႄႈၸၼေႇ ၽတ်းလႄႈသဝ် သဝ်လႄႈၽတ်း။ ၵူၺ်းၼႃႇဝႃႈ လိူၼ်လႂ် လိူၼ်မႂ်ႇလိူၼ်လွင်ႈၵေႃႈယဝ်ႉ ပေႃးဝၼ်းပႅတ်ႈၼၼ်ႉ ၵႂႃႇသိုဝ်ႉတၢင်းလိူၼ်မူၼ်း ဢႃႇၼႃႇလိူၼ်မူၼ်း ပေႉၵူႈသမ်ႇၵူႈလွင်ႈ ပေႉဝၼ်းပႅတ်ႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇလိူၼ်ၵဝ်ႈမူၼ်းပီၼႆႉၼေႃႈ တေၵႂႃႇမူၼ်းမႂ်ႇၶိုၼ်ႈ 15 ၶမ်ႈ ပဵၼ်လိူၼ်ၵဝ်ႈမူၼ်း ႁူပ်ႉထူပ်းၺႃး ဝၼ်းၸၼေႇ ဝၼ်းသဝ်တီႈ 9 ဝၼ်းၼၼ်ႉ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈလႆႈ ၵွပ်ႈပိူဝ်ႈဝႃႈ ဢႃႇၼႃႇၶွင်လိူၼ်မူၼ်း ၼႂ်းပုတ်ႉထသႃႇသၼႃႇ ၶႅမ်ႉလီၼႃႇ။ တႃႇႁဝ်းတေလႆႈႁူပ်ႉထူပ်းတၢင်းႁိူင်းပိူင်းသႂ် ၸႂ်ၼင်ႇႁိုဝ်တေၸႅတ်ႈၸႅင်ႈ တၢင်းလႅင်းပၢင်ႇလိူၼ်လၢဝ် တီႈယူႇၼိူဝ်ၵၢင်ႁၢဝ် ထွင်ႇပိူင်းပၼ် ၸဵမ်မၢဝ်ႇၸဵမ်သၢဝ် ၸဵမ်ၼႃႈႁိူၼ်းတႃယေး ၶိင်းသထေး ၼၢႆးသထေး ၽူဝ်မေးၼၼ်ႉ ၼင်ႇႁိုဝ်တေမီးၵၢမ်ႇၸတႃႇဝႃႇသၼႃႇ ႁိူင်းပိူင်းသႂ်ၵႂႃႇၼႃႈ။ ဝၼ်းၼၼ်ႉႁဵတ်းလႆႈၶႃႈ။ ဝၼ်းၼၼ်ႉ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ၶႅမ်ႉလီၼႃႇၶႃႈ။ ဝၼ်းလိူၼ်ၵဝ်ႈမူၼ်း ၸၼေႇ ဝၼ်းသဝ်တီႈ 9 လိူၼ်ၵဝ်ႈမူၼ်း ဝၼ်းတီႈ 9 တူၺ်းလူး ပီႈၼွင်ႉႁဝ်းၶႃႈၼေႃႈ။ မႃးသိုဝ်ႉၺႃးၵၼ် ပဵၼ်ပုၼ်ႈၽွၼ်းလီၼႃႇ။ ၵူဝ်းၵႆႇ ၽႂ်ၸပ်းတဵၼ်းတႆႈ ၵၢင်ၼႂ်လႆႈ ၵၢင်ၶမ်ႈလီၶႃႈ။ ၵူၺ်းၼႃႇဝႃႈ ဝၼ်းမိူဝ်ႈၼႆႉ ၺႃးဝၼ်းၸၼေႇ ဝၼ်းသဝ်တီႈ 2 လိူၼ်ၵဝ်ႈမႂ်ႇ 8 ၶမ်ႈ မိူဝ်ႈၼႆႉ ပဵၼ် 8 ၶမ်ႈ ၶမ်ႈဢမ်ႇပေႉလုၵ်ႈဝၼ်းၼႆလႄႈ မင်ႇၵလႃႇလီ မင်ႇၵလႃႇမျၢတ်ႈ မိူဝ်ႈၼႆႉ ဢမ်ႇလႄႉဢမ်ႇလီ တေၸႃႉႁဵတ်းႁႅၵ်ႈ ၸိူဝ်ႉၸႃႉလႆႈၵႂႃႇၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်မႃးဝႆႉ တႃႇတီႈတေၵူဝ်းၵႆႇ ၽႂ်ၸပ်းတဵၼ်းတႆႈ မိူဝ်ႈၼႆႉ ဢမ်ႇပႆႇလီတေၽႂ်ၸပ်းတဵၼ်းတႆႈၶႃႈ။ မိူဝ်ႈၼႆႉ တၢင်းတီႈဢမ်ႇလီ တူၵ်းသႂ်ႇတီႈၼႃးပႃး ဢမ်ႇလီတေၸႃႉႁႅၵ်ႈထႆၼႃးသွမ်ႈၼႃး ဢမ်ႇလီတေၸႃႉၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင် ယူႇၼႃႈၽၢႆႇတၢင်းဢွၵ်ႇ မၼ်းမူၺ်ႉလွင်ႈဢမၢတ်ႈၽွင်းမိူင်း ဢမ်ႇလီဢွၵ်ႇတိုၵ်းဢွၵ်ႇယိုဝ်း တေလႆႈလူႉသုမ်းၶႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇပႆႇမႃး။ ၽီၵိၼ်ၸၢင်ႉပႃးၶႃႈ ဢမ်ႇလီတေၸႃႉသိုဝ်ႉၸၢင်ႉမႃးလဵင်ႉလႄႈ ဢမ်ႇလီတေၸႃႉသိုဝ်ႉသတ်းလဵင်ႉ ၵူႈသမ်ႇၵူႈလွင်ႈ သတ်းသွင်တိၼ်သီႇတိၼ် သတ်းၼႂ်းၼမ်ႉ သတ်းၼႂ်းလိၼ် တူဝ်မိၼ်တူဝ်ၵၢၼ်းၵေႃႈယဝ်ႉ ဢမ်ႇလီႁဵတ်းၶႃႈ။ တႄႇၼႃႈႁိူၼ်းၵေႃႈ ဢမ်ႇပဵၼ်ပုၼ်ႈၽွၼ်းလီ ၼႂ်းဝႃႈၶိူဝ်းတႆးႁဝ်း ပိူၼ်ႈႁဵတ်းၵၼ်ယူႇယဝ်ႉ။ ယဝ်ႉပၢႆ ပေႃးပဵၼ်ဝၼ်းသိၼ်ဝၼ်းၽြႃးထႅင်ႈ ၽႂ်လႂ်ႁဵတ်းၵႂႃႇ တေလႆႈလူႉႁၢႆတၢႆပႅတ်ႈၵၼ်ၼၼ်ႉၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႈ ဢမ်ႇမျၢတ်ႈဢမ်ႇမၢၼ် ဢမ်ႇလႄႉဢမ်ႇလီ တေၸႃႉႁႅၵ်ႈလူင်းၼႃႈၵၢၼ်မႂ်ႇပႃး ၶိူဝ်းတႆးႁဝ်း ပေႃးပဵၼ်ဝၼ်းပႅတ်ႈ ပိူၼ်ႈလႄႉၵၼ်ၶႃႈ။ ပေႃးၼင်ႇၼၼ် ၶႃႈပဵၼ်ၵူၼ်းဝၼ်းၵျႃႇတေးလႄႈၸၼေႇဢေႃႈ လိူၼ်ၵဝ်ႈပဵၼ်လိူၼ်မႃႉၶၢမ်ႈ ၶႃႈတေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ၸွင်ႇလႆႈလီၶႃႈႁိုဝ်။ ဢလူဝ်း ယႃႇပေလႆႈၵၢတ်ႈလႆႈၵျႃႉ တႃႇတီႈတေလႆႈၵူဝ်းၵႆႇ ၽႂ်ၸပ်းတဵၼ်းတႆႈ ၼင်ႇႁိုဝ်ႁဝ်းၶႃႈ ၵၢမ်ႇၸတႃႇဝႃႇသၼႃႇႁဝ်း တေဢမ်ႇဢူၼ်ႈ တေဢမ်ႇပိူဝ်ႉ တေဢမ်ႇႁိူဝ်ႉလူႉသုမ်းပႅတ်ႈလၢႆလၢႆ တၢင်းၵႃႉတၢင်းၶၢႆ တၢင်းမၢၵ်ႈမီး ၸီးပွႆးယေး ၽူဝ်မေး ၼင်ႇႁိုဝ်တေယူႇလီမၢၵ်ႈမီး ၼင်ႇႁိုဝ်တေလႆႈၸႂ်ႉၸၢမ်ႇႁပ်ႉၶၢမ်ႇဢဝ် ပုၼ်ႈၽွၼ်းလီ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးလႆႈပဵၼ်ၸွင်ႈၽိူၵ်ႇထီးငမ်း မုင်းငမ်းပၼ်လုၵ်ႈလၢၼ် ႁႂ်ႈလုၵ်ႈလၢၼ် လႆႈၶိုၼ်ႈယႂ်ႇတူဝ်ႈတွၼ်း ပုၼ်ႈၽွၼ်းတေၵူဝ်းၵႆႇ ၽႂ်ၸပ်းတဵၼ်းတႆႈ ၵူၼ်းၵျႃႇတေးလႄႈၸၼေႇ ယဝ်ႉၵေႃႈ ၵူၼ်းထႅင်ႈတၢင်ႇလုၵ်ႈဝၼ်းၵေႃႈ ယႃႇပေလႆႈၵၢတ်ႈလႆႈၵျႃႉ လိူၼ်ၵဝ်ႈမူၼ်း 1 ပီမီးၼိုင်ႈပွၵ်ႈၶႃႈ။ ဝၼ်းၸၼေႇ ဝၼ်းသဝ်တီႈ 9 ၶႅမ်ႉၼႃႇၼေႃႈ ၵူဝ်းၵႆႇတႆႈၵၢင်ၼႂ်လႆႈ ၵၢင်ၶမ်ႈလီၶႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ ဝၼ်းမိူဝ်ႈၼႆႉ ၸိူဝ်ႉၸႃႉလႆႈၵႂႃႇၵၢၼ်ၵႂႃႇၵျွင်း လႆႈဝႄႉပူႇၸေႃႇမႃးဝႆႉ ဢဝ်ၵူဝ်းၵႆႇဝႆႉတီႈၶဵင်ႇၽြႃး ဢမ်ႇပႆႇလီတေဢဝ်ၽႂ်ၸပ်းတဵၼ်းတႆႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇဝဵင်းၵဵင်းမႆႇၼႆႉ ၵႂၢင်ႈယႂ်ႇတၢၼ်ႇလႂ် ပေႃးတေၵႂႃႇပူႇၸေႃႇၵူဝ်းၵႆႇတီႈၵျွင်းၵေႃႈ ပူႇၸေႃႇၵူဝ်းၵႆႇလႆႈ တီႈလဵဝ်ၵူၺ်းၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆႉ ၵမ်းလဵဝ်ၶႃႈ။ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်းပႃႇလႅတ်ႇ တၢင်းတူၵ်းၵူဝ်ပွၼ်ႇႁဝ်ႉ ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇ ယူႇလုၵ်ႈတီႈ 5 ႁွင်ႈတီႈ 5 လုၵ်ႉတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈၼေႃႈ။ ၼႃႈႁိူၼ်းလႂ် ၽူႈလႂ် ၸဝ်ႈလႂ် ပႃးလႂ် တီႈလႆႈတွင်ႈထၢမ်ၶႃႈ။ ဢူဝ်း ၶႂ်ႈသၢင်ႈၽြႃးပဵၼ်ၸဝ်ႈ ၼႂ်းၸၢတ်ႈပၢၼ်ၵူၼ်း ပေႃးၸေးလေး ဢမ်ႇပႆႇလႆႈလူႇ ဢမ်ႇပႆႇလႆႈသၢင်ႈသေပွၵ်ႈ တီႈဝဵင်းၵုမ်ၵၢမ် ၵႂႃႇၽိတ်ႈပၢင်းလႆႈ ဢဝ်ပၢင်းဢဝ်ၵႂႃႇလူႇလႆႈ တေၽိတ်ႈပၢင်းမႃးၵူဝ်းၵႆႇ တီႈႁိူၼ်းတီႈယေး တီႈဝဵင်းၵုမ်ၵၢမ် မီးၸေႉၸုင်ႇ သၢင်ႈၵၢၼ်းသၢင်ႈပႅင်ႇ သၢင်ႈၵၢၼ်း တႃႇတီႈတေဝႆႉႁဵတ်းပွႆးၵထိင်ႇ တႃႇတီႈတေႁူမ်ႈပွင်း ၼႂ်းပွႆးၵထိင်ႇ ၽွင်းယၢမ်းတေဢွၵ်ႇဝႃႇ တႃႇတီႈတေလႆႈၵႂႃႇလူႇၵၢပ်ႈဢၢပ်ႈ ပၼ်ပူႇပၼ်ၼၢႆး ဢဝ်ၽႃႈသၢင်ႈၵၢၼ်း လူႇၵၢပ်ႈဢၢပ်ႈ ပူတ်းပွႆႇပၼ်ဝူတ်ႈၵမ်ႇတၢင်းတီႈဢမ်ႇလီ ၸိူဝ်းၸႃႉပိူၼ်ႈလႆႈလူႉႁၢႆတၢႆၵႂႃႇ ၸိူဝ်းၸႃႉႁဝ်းလူဝ်ႇဢဝ်သၢင်ႈၵၢၼ်း မႃးပူတ်းပွႆႇပၼ် ဝူတ်ႈၵၢမ်ႇတၢင်းတေဢမ်ႇလီ တီႈႁဝ်းလႆႈၽိတ်းပိူင်ႈႁိူင်းၵိူင်းၵႂႃႇ တီႈဝဵင်းၵုမ်ၵၢမ်မီးဢေႃႈၶႃႈ။ ၵႂႃႇလိူၵ်ႈတူၺ်း လိူၵ်ႈယူၺ်းတူၺ်းဢေႃႈၶႃႈၼေႃႈ ပီႈၼွင်ႉႁဝ်းၶႃႈ။ ၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႄႈ တၢင်းတူၵ်းၵူႈဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 လုၵ်ႉတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ ပီႈၼွင်ႉတၢင်းႁၢင်လူင် သၼ်ပူႇလူၺ်း ၼွင်ၵႅဝ်ႈ ၵႂႃႇတီႈသႅင်ႇမႃႇလႆးသမုၼ်ၽႆး တီႈပိူၼ်ႈမီးၶူဝ်းလူႇပႃၼၼ်ႉ ၼႃႈၵျွင်းသီသုၽၼ်း ၸမ်ၵၼ်တင်းသႅင်ႇၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး ပုၵ်ႉၸေႃႇတီႈၼၼ်ႈၶႃႈ။ ပုၵ်ႉတေႃႇတီႈသႅင်ႇမႃႇလႆးသမုၼ်ၽႆး။ ပီႈၼွင်ႉႁဝ်းၶႃႈ တၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉတၢင်းပႃႇသၢင်း မႃးၼႂ်းဝဵင်းလမ်းပုၼ်းၼေႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႉၸေႃႇၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ ပုၵ်ႉၸေႃႇၶွင်တႄႉတႄႉလႆႈတီႈၼၼ်ႈ။ ပီႈၼွင်ႉတၢင်းသၼ်ပႃႇတွင်း ပီႈၼွင်ႉမႄႈဝၢင်း မႃးတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႉၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းလွႆဢိၼ်းထၼူၼ်း တၢင်းၸွမ်တွင်း ၵႂႃႇပုၵ်ႉၸေႃႇတီႈမႂ်ႇၶႃႈဢေႃႈ။ ၵႂႃႇပုၵ်ႉၸေႃႇတီႈသႅင်ႇသီႇတႃႇၽွၼ်း သႅင်ႇလၢၼ်ႉမႄႈတိမ်ၶႃႈ ယူႇတီႈၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် လူင်းလွႆဢိၼ်းထၼူၼ်းမႃး ၺႃးတၢင်းသၢမ်ၽႄ ၾႆးၶဵဝ်ၾႆးလႅင် ငွၵ်းၵႂႃႇၽၢႆႇၶႂႃ ၶဝ်ႈၵႂႃႇတၢင်းဝၢၼ်ႈၶႂၢင်ပဝ်ႇ ပူၼ်ႉႁူင်းႁဵၼ်းၸွမ်တွင်းၵႂႃႇ ၵႂႃႇတိၵ်းတိၵ်း တေႃႇပေႃးထိုင်ၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ်ယဝ်ႉ တေမီးသုမ်ႉၽၵ်းတူ ပူၼ်ႉသုမ်ႉၽၵ်းတူၵႂႃႇဢိတ်းလဵဝ် တေယူႇၽၢႆႇၶႂႃမိုဝ်း သႅင်ႇလၢၼ်ႉသီႇတႃႇၽွၼ်း ၶွင်မႄႈတိမ်ၶႃႈ။ ဝၢႆႇၼႃႈၵႂႃႇတၢင်းဢွၵ်ႇ ယူႇၽၢႆႇၶႂႃမိုဝ်း။ ပီႈၼွင်ႉတၢင်းလွႆတဝ်ႇ တၢင်းႁွတ်ႇ ၵႂၢင်ႈယႂ်ႇတၢၼ်ႇလႂ်သေတႃႉၼႆၵေႃႈ မီးႁႂ်ႈပုၵ်ႉၸေႃႇၵူဝ်းၵွႆႇတီႈလဵဝ်ၶႃႈ။ တီႈႁွတ်ႇ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယူင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်ႇ သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း မႃးပုၵ်ႉၸေႃႇၵူဝ်းၵွႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ပုၵ်ႉၸေႃႇလႆႈ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ဝၼ်းလီ ဝၼ်းမျၢတ်ႈ ဝၼ်းထုၼ်းၶႃႈ။ ၸူမ်းၸွမ်း ၸိူဝ်းၸႃႉလႆႈၸူၵ်ႈလႆႈလၢပ်ႈၵၼ်၊ ၸူမ်းၸွမ်း ၸိူဝ်းၸႃႉလႆႈမၢၵ်ႈလႆႈမီးၵၼ်၊ ၸူမ်းၸွမ်း ၸိူဝ်းၸႃႉလႆႈဝႂ်လႆႈၶႅပ်းထူၼ်ႈၼဝ်ႈ တဵမ်ထူၼ်ႈၸေႈၸုင်ႇယဝ်ႉၶႃႈ။ ပေႃႈၸေးလေး ပေႃႈၸေးလေး ႁႂ်ႈပႂ်ႉမႃး ႁဝ်းပႂ်ႉလႆႈ ႁဝ်းယိူၼ်ႉလႆႈ ယိူၼ်ႉလႆႈပဵၼ်တႅင်ႈၶမ်း ယိူၼ်ႉလႆႈပဵၼ်လမ်းမႆႉ မိူဝ်ႈလဵဝ်ပဵၼ်တႅင်ႈၶမ်း ဢဝ်ဝႃႈ တၢင်းၽူဝ်တၢင်းမေး လုၵ်ႈလၢင်းၵေႃႈ ၶႅမ်ႉၼႃႇဢေႃႈၶႃႈ။ ႁိူၼ်းယေးႁဝ်းၶႃႈၵေႃႈ မီးဢေႃႈၶႃႈ။ ပီႈၼွင်ႉတၢင်းမႄႈတႅင် ပီႈၼွင်ႉႁဝ်းၶႃႈ တၢင်းမိူင်းၽၢင် ပီႈၼွင်ႉတၢင်းမႄႈသၢႆ ပီႈၼွင်ႉႁဝ်းၶႃႈ ၸိူဝ်းၸႃႉ ယူႇတၢင်းလွႆဝႃးဝီးပႃး ပီႈၼွင်ႉဝဵင်းပႃႇပဝ်ႇပႃး ပီႈၼွင်ႉမႄႈႁွင်ႈသွၼ် မိူင်းပၢႆး ပၢင်မၢၵ်ႇၽႃ ပီႈၼွင်ႉႁဝ်းၶႃႈ ၸိူဝ်းၸႃႉ ယူႇတၢင်းၵဵင်းလၢဝ်ပႃး ၸူမ်းၸွမ်းဢေႃႈ ပီႈၼွင်ႉႁဝ်းၶႃႈ တၢင်းသိုဝ်ႈယူဝ်း ဢၼ်ဝႃႈၼၼ်ႉ သိုဝ်ႉၵိၼ်မူတ်း ၵူတ်ႉၵိၼ်ႁိုင်ၶႃႈ တွင်းဝႆႉႁႂ်ႈလီလီၶႃႈ။ ႁဝ်းမီးတၢင်းသိုဝ်ႈယူဝ်းတေႃႇတူဝ်ႁဝ်း ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ မီးတၢင်းသိုဝ်ႈယူဝ်းတေႃႇၵၼ် ဢမ်ႇသိူင်ႇသိမ်းၵိၼ်တေႃႇၵၼ် ဢမ်ႇမီးလွင်ႈသိူင်ႇသိမ်းတေႃႇၵၼ်ယဝ်ႉ မၼ်းႁဵတ်းႁႂ်ႈတမ်းၸႂ်ၵၼ်လႆႈ ၵႂႃႇတၢင်းလႂ်ပႆတၢင်းလႂ်ၵေႃႈ ယူႇလူၺ်ႈၵၼ်လႆႈ မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ၸူမ်းၸွမ်းၶႃႈ ၸိူဝ်းၸႃႉတိုၵ်ႉလႆႈထွမ်ႇငိၼ်း ၸိူဝ်းၸႃႉပႆႇလႆႈၵူဝ်းၵွႆႇၵေႃႈ ယႃႇပေၸႂ်လဵၵ်ႉၶေႃးၶူမ် ၶတ်းၸႂ်ၵျိူဝ်းၸႃး မၵ်းမၼ်ႈမၼ်ႈၵိုမ်းယူႇၼႂ်းသၢႆမႁႃႇမႅတ်ႉတႃႇယႂ်ႇလူင်ၼႆႉၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈၼႃႇ တၢင်းမိူင်းၽၢင် တၢင်းၼႆႉလႆႈဢေႃႈ လႆႈႁူဝ်သွင်းဢေႃႈ ပေႃႈၸေးလေး ပီႈၼွင်ႉမႄႈသၢႆ လႆႈႁူဝ်သႅၼ်ၶႃႈ ပၢတ်ႈၼႆႉၶႃႈ ၸူမ်းတႄႉတႄႉၶႃႈ။ ႁဝ်းၶႃႈပုၵ်ႉၸေႃႇမႃးၼႆႉ 8 ပီ ပီၼႆႉဢေႃႈၶႃႈ။ ၸူမ်းၸွမ်းပီႈၼွင်ႉတၢင်းၶျႆးပရႃးၵၢၼ် ပီႈၼွင်ႉမႄႈဢၢႆး ပီႈၼွင်ႉဝဵင်းႁႅင် ပီႈၼွင်ႉတၢင်းမိူင်းပၢႆးပႃး ၸူမ်းၸွမ်းပီႈၼွင်ႉတၢင်းမႄႈလိမ်း ဢူဝ်ႈ တၢင်းၼႆႉလႆႈၺႃးတေလႆႈႁၼ်ငိုၼ်းသႅၼ်ဢေႃႈ ပေႃႈၸေးလေး ၼၼ်ႉၶႃႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ၸိူဝ်းၸႃႉတေလဵင်ႉၸဝ်ႈတီႈၸဝ်ႈတၢင်းၵၼ်ၼႆၵေႃႈ လဵင်ႉဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 3 တၼင်းလႃႇ ဝၼ်းၸၼ်တီႈ 4 ဢၢင်ႇၵႃႇ ဝၼ်းၵၢၼ်းတီႈ 5 သွၵ်ႉၵျႃႇ ဝၼ်းသုၵ်းတီႈ 8 ဢၼ်ႁႂ်ႈလဵင်ႉၸဝ်ႈတီႈၸဝ်ႈတၢင်း ၼႂ်းဝႃႈဢမ်ႇလီလဵင်ႉၶွင်လိပ်းၶွင်ၶဵဝ်ၼေႃႈ လဵင်ႉမၢၵ်ႇမႆႉ ၶဝ်ႈမုၼ်းၼမ်ႉၼူမ်း ၸႃႉၸိူဝ်းၼႆႉ ပေႃးတႆႈတဵၼ်းႁွမ်ၸဝ်ႈၶုၼ်သိၵျႃး သုတ်းသဵင်ႈယဝ်ႉ ႁဝ်းၵေႃႈယွၼ်းၸုၼ်ႉလႆႈယဝ်ႉ လွင်ႈတီႈဝႃႈ လဵင်ႉၸဝ်ႈတီႈၸဝ်ႈတၢင်းၵၼ် ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈဢီႈသင်လႃႇ ထိုင်လဵင်ႉၸဝ်ႈတီႈၸဝ်ႈတၢင်း ၸိူဝ်းၸႃႉ ပုၵ်ႉၸေႃႇၵူဝ်းၵွႆႇတႆႈမႃး ၸူၵ်ႈၵေႃႈယၢဝ်း ၶၢဝ်းၵေႃႈႁိုင် ပိူၼ်ႈပွင်ႇၸႂ်ၶႃႈ လႆႈၸူၵ်ႈလႆႈလၢပ်ႈ ပိူၼ်ႈၵေႃႈလဵင်ႉၶႃႈ ဢွင်ႇမႅင်ႇ လွင်ႈၼႃႈၵၢၼ် လႆႈတေႃႉငိုၼ်းသွင်း ငိုၼ်းသႅၼ်ငိုၼ်းလၢၼ်ႉၶဝ်ႈႁိူၼ်း ပိူၼ်ႈၵေႃႈလဵင်ႉၶႃႈ ပိူၼ်ႈဢွင်ႇလွင်ႈၵႃႉလွင်ႈၶၢႆတီႈလိၼ်ၼႄႇ လွင်ႈၵႃႉလွင်ႈၶၢႆၶူဝ်းၵုၼ်ႇၼႄႇ လွင်ႈႁဵတ်းၵၢၼ်ႁဵတ်းငၢၼ်းၼႄႇ ဢူဝ်ႈ မိူဝ်ႈပူၼ်ႉမႃး ငိုၼ်းသွင်းငိုၼ်းမိုၼ်ႇ ဢမ်ႇႁၼ်ႁေပွၵ်ႈ ပိူၼ်ႈတေႁၼ်ငိုၼ်းမိုၼ်ႇငိုၼ်းသွင်း ပိူၼ်ႈတေႁၼ်ငိုၼ်းသႅၼ် ပိူၼ်ႈၵေႃႈလဵင်ႉၵၼ်ၶႃႈ။ ၵွပ်ႈပိူဝ်ႈဝႃႈ ၵၢမ်ႇၸႃႇတႃႇဝႃႇသၼႃႇ ပၢၼ်ပဵၼ်ၵူၼ်း မၢင်ၵေႃႉၼႆႉ မၼ်းလႆႈၸူၵ်ႈလႆႈလၢပ်ႈ ၵူၺ်းၼႃႇဝႃႈ ဢူဝ်ႈ မၼ်းတေလႆႈလီလွင်ႈၼႃႈၵၢၼ် ၵႂႃႇၺႃးပေႃႈလဵင်ႉတီႈလီဝႃႈ ၼႃႈၵၢၼ်တီႈလီဝႃႈ ၸႃႉၸိူဝ်းၼႆႉ ပိူၼ်ႈၵေႃႈတေလဵင်ႉတွပ်ႇတႅၼ်း ၵုင်ႇၵုၼ်းမုၼ်ငဝ်းတေႃႇၵၼ် ၼင်ႇႁိုဝ်ၸဝ်ႈတီႈၸဝ်ႈတၢင်း ၽီႁေႃၽီႁိူၼ်း တေဝတႃႇ သြႃႇသမႃး တီႈလူလွမ်လုမ်းလႃး တီႈယူႇတီႈၵိၼ်တီႈသဝ်းႁဝ်း ပိူၼ်ႈလႆႈဢိမ်ႇ ႁဝ်းလႆႈဢိမ်ႇၶႃႈ ပီႈၼွင်ႉႁဝ်းၶႃႈ။ မၼ်းပဵၼ်ၼင်ႇၼႆ ၸိူဝ်းၸႃႉယုမ်ႇယမ်ၼပ်ႉယမ် ၸိူဝ်းၸႃႉဢမ်ႇပွင်ႇၸႂ် ဢလူဝ်း ၵဝ်တႄႉၵဝ်ဢမ်ႇယုမ်ႇ ၵဝ်ဢမ်ႇယမ် ၵဝ်ဢမ်ႇၼပ်ႉယမ် ၵဝ်တေၶိုၼ်ႈမိူင်းၶမ်းမႁႃႇၼိပ်ႉပၢၼ်ႇ ဝၼ်းလႂ်မီးၶဝ်ႈသၢၼ်မႃး မီးၵိၼ်မီးယမ်ႉ သမ်ႉမႃးတုၵ်ႉမႃးယွၼ်းႁဝ်းယူႇ ၼၼ်ႉၼေႃႈ တေၶိုၼ်ႈၼိပ်ႉပၢၼ်ႇ တမ်းၶိုၼ်ႈလႃႇ ပေႃးၼင်ႇၼၼ်ၼေႃႈ။ ၵူၺ်းၼႃႇဝႃႈ ပၢၼ်ပဵၼ်ၵူၼ်းႁဝ်း ႁဝ်းယူႇၼႂ်းဝတ်ႉတသင်ႇသရႃႇ တႃႇပၼ်ႇၵႂႃႇပၼ်ႇမႃးၼႆႉ ၵိလေႇသႃႇ တၢင်းပဵၼ်ၵူၼ်း တၢင်းၼႃႈလူဝ်ႇ တၢင်းပထၼႃႇႁဝ်း မၼ်းတိုၵ်ႉမီးယူႇ ပီႈၼွင်ႉႁဝ်းၶႃႈ။ မွင်ၵေႃႉဢမ်ႇပႆႇလႆႈၽူဝ် ၵေႃႈတိုၵ်ႉတေၶႂ်ႈလႆႈၽူဝ်ယူႇ၊ မွင်ၵေႃႉဢမ်ႇပႆႇလႆႈမေးမေး ၵေႃႈတိုၵ်ႉၶႂ်ႈလႆႈမေးယူႇ၊ မွင်ၵေႃႉဢမ်ႇပႆႇမီးဢုၵ်ႉၸႃႇပိၵ်ႉၸေး ပိူၼ်ႈၵေႃႈပထၼႃႇသူးတွင်း ၼင်ႇႁိုဝ်တေမီးဢုၵ်ႉၸႃႇပိၵ်ႉၸေး ႁိူၼ်းယေးငိုၼ်းၶမ်းယူႇ။ ၼႆႉပိူၼ်ႈႁွင်ႉဝႃႈ ဝတ်ႉတသင်ႇသရႃႇ တႃႇပၼ်ႇၵႂႃႇပၼ်ႇမႃး။ ၵူၺ်းၼႃႇဝႃႈ မွင်ၵေႃႉဢမ်ႇမေႃထွမ်ႇ ဢမ်ႇမေႃတူၺ်း ဢလူဝ်း ပၢၼ်ပဵၼ်ၵူၼ်း တမ်းပႆႇမေႃၵျၢင်ႉမေႃၵမ် တိုၵ်ႉမႃးႁူႉဝႃႈ ပိၼ်ႇၸသီႇလႁႃႈပႃး ပဵၼ်ၼင်ႇႁိုဝ် ဢလူဝ်း ပေႃးတေပဵၼ်ၸဝ်ႈထွတ်ႈၸဝ်ႈမျၢတ်ႈ ပေႃးတေၶိုၼ်ႈၼိပ်ႉပၢၼ်ႇၵမ်းလဵဝ် မၼ်းပဵၼ်လႆႈငၢႆႈငၢႆႈ ပီႈၼွင်ႉႁဝ်းၶႃႈၼေႃႈ။ ၽြႃးပဵၼ်ၸဝ်ႈ ၽူႈဢွင်ႇမႅင်ႇ ၽူႈပႅတ်ႈလႆႈ ၼႂ်းလေႃးၵလေႃးၵီႇ တီႈၽဵဝ်ႈသဵၼ်ႈတၢင်းၵတ်းယဵၼ် တူဝ်တွၼ်းတေၵႂႃႇၶိုၼ်ႈမိူင်းၶမ်းမႁႃႇၼိပ်ႉပၢၼ်ႇ ပိူၼ်ႈဢၢၼ်ႇႁူဝ်ပၢၵ်ႇပီ ႁူဝ်ႁဵင်ပီၶႃႈ မၼ်းၸင်ႇလႆႈပေႃႇမႃး ၼိုင်ႈသူႇ ၼိုင်ႈၸဝ်ႈ ၼိုင်ႈပႃး ၵႃႈၼၼ်ႉၵူၺ်း ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ မိူဝ်ႈလဵဝ် တႃႇဝုၼ်ႇပုၼ်ႈၽွၼ်း ႁဝ်းတိုၵ်ႉပဵၼ်ၵူၼ်းမူၼ်းပဵၼ်ႁၢင်ႈ မေႃယၢင်ႈမေႃပႆ ႁဝ်းမီးလေႃးၽ ႁဝ်းမီးတေႃးသ မီးမေႃးႁ မီးတၼ်ႇႁႃႇၵိလေႇသႃႇ မီးတၢင်းပထၼႃႇ မီးၵိလေႇသႃႇ မီးတၢင်းၼႃႈလူဝ်ႇ ပၢၼ်ပဵၼ်ၵူၼ်းႁဝ်း ၼင်ႇႁိုဝ်ႁဝ်းတေမေႃၵႅတ်ႇလႅၼ် ၶိုင်ပွင် လိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး ထိုင်လႆႈဢဝ်သၢႆမႁႃႇမႅတ်ႉတႃႇၼႆႉ ပဵၼ်တီႈၵူဝ်ယမ်ၼပ်ႉယမ် တေႃႇပီႈၼွင်ႉတႆး ၼင်ႇႁိုဝ်ပီႈၼွင်ႉတႆး တေဢမ်ႇလႆႈမိူၵ်ႈလိူင်ႇ တေဢမ်ႇလႆႈႁိူင်းၵိူင်း ၼႂ်းမၢႆမီႈဝၢၼ်ႈမိူင်း ဢမ်ႇလႆႈႁိူင်းၵိူင်း ၼႂ်းၶေႃႈပိၼ်ႇၸသီႇလႁႃႈပႃး တၢင်းၵဵဝ်ႇၸႃး ပီႈၼွင်ႉတႆး ႁဵတ်းမႃးႁႃလႆႈယဝ်ႉ ပဵၼ်ဢၼ်သႃႇယႃႇသိူဝ်းၸႂ် ၵႄႇၼပ်ႉႁၢၼ်ႉၸႂ် တၢင်းပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇတိၼ်မိုဝ်း ၵိရိယႃႇတၢင်းပဵၼ်ၵူၼ်း 32 ယိူင်း 32 ပိူင် ႁဵတ်းမႃးႁႃလႆႈယဝ်ႉ လႆႈၸႂ်ႉလႆႈၸၢမ် လႆႈႁပ်ႉၶၢမ်ႇ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်လႆႈပိုၼ်ၽႄႈပျႃးၼႄ မွၵ်ႇလၢတ်ႈၼႄပၼ် ၵူႈမိူဝ်ႈၵူႈဝၼ်း။ မိူၼ်ၼင်ႇပီႈၼွင်ႉႁဝ်းၶႃႈ တၢင်းမႄႈလိမ်းမႄႈတႅင် ပၢတ်ႈၼႆႉ လႆႈၼမ်ဢဝ် ပေႃႈၸေးလေး ပေႃႈၸေးလေး တေမီးပွႆးၵိၼ်လူႇတၢၼ်းမိူဝ်ႈလႂ် တေမႃးမွၵ်ႇလၢတ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မႄႈလိမ်းမႄႈတႅင် မိူဝ်ႈလဵဝ် ၵႂႃႇပုၵ်ႉၸေႃႇတီႈမႄႈတႅင်ၶႃႈ တီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်ႇၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႉၸေႃႇတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉ ယူႇတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပုၵ်ႉၸေႃႇ တီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ လုၵ်ႉၵဵင်းမႂ်ႇမႄႈတႅင် ၵႂႃႇၵဵင်းလၢဝ် ပေႃးၶဝ်ႈဝၢၼ်ႈမႄႈၼႃႉ ၵႂႃႇႁေႃႈၵႃးလွႆးလွႆး ဢွၼ်တၢင်းတီႈတေထိုင် သေႇဝဵၼ်ႇ တီႈဝၢၼ်ႈမႄႈၼႃႉ ၸရိယႃႇသိင်ႇၵိူဝ်ႇ ယူႇၽၢႆႇသၢႆႉမိုဝ်းႁဝ်းၶႃႈ။ ပီႈၼွင်ႉၸႆးပြႃးၵၢၼ် မိူင်းၽၢင် ၵႂႃႇပုၵ်ႉၸေႃႇတီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆးတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ႇၶွင်ႇ ယူႇတီႈၼႃႈတပ်ႉၼႆႉၶႃႈ။ ပီႈၼွင်ႉတၢင်းမိူင်းပၢဝ်ႉ ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပုၵ်ႉၸေႃႇၵူဝ်းၵွႆႇတီႈလဵဝ်ၶႃႈ။ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၽႆးၶဵဝ်ၽႄလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉပိုၼ်ၽႄႈ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉပဵင်းလူင် လၵ်းတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႇ ဢၵူဝ်မႃးပုၵ်ႉၸေႃႇ ၼႂ်းဝဵင်းပဵင်းလူင်ၶႃႈ တီႈသႅင်ႇၸိၼ်းၸႅင်ႇၸေႇ မိူဝ်ႈလဵဝ် ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇ ယူႇတီႈႁိူၼ်းမႄႈထဝ်ႈၵီႇထူဝ်ႇ ၽူးႁၢင် ဝၢၼ်ႈၵွင်းမႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပုၵ်ႉၸေႃႇလႆႈတီႈၼၼ်ႈၶႃႈ။ မူင်းပွၵ်ႉ သၼ်ယွမ် သၢမ်ပူး သႅၼ်ႁႆ မႁႃႇထၢတ်ႈၶႃႈ မႃးပုၵ်ႉၸေႃႇၼႂ်းတီႈဝၢၼ်ႈသၢမ်ပူး သၼ်ယွၼ်ႇ တီႈႁိူၼ်းမႄႈထဝ်ႈသႅင်ၶႃႈ။ ဝဵင်းႁႅင်ၵေႃႈ ပုၵ်ႉၸေႃႇလႆႈတီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသိၼ်ႇၶဝ်ႈသွႆးတႆး ပုၵ်ႉၸေႃႇတီႈၼၼ်ႈၶႃႈ ပီႈၼွင်ႉတၢင်းဝဵင်းႁႅင်ၶႃႈဢေႃႈ။ မႂ်ႇသုင်ၶႃႈ။ ၶႃႈ။ ဢေႃႈ ဝႃႈႁိုဝ်လုၵ်ႈ။ ဢေႃႈ။ ဢေႃႈ ထႃႈသိုဝ်ႉလူတ်ႉၼႆႉ ဢဝ်ဝၼ်းလႂ်လီၶႃႈပေႃႈ။ ၵူၼ်းဝၼ်းဢီႈသင်ၶႃႈလႃႇလုၵ်ႈ။ ၵူၼ်းဝၼ်းဢႃးတိတ်ႉဢေႃႈ။ ဢေႃႈ တၼင်းၼူၺ်ႇ ဝၼ်းတိတ်ႉၼႆၼေႃႈ။ ဢဝ်ၵႃးယႂ်ႇၼႆ သင်ႇၶႄႇလုၵ်ႈ။ ၼႆႉၶႃႈၵေႃႈ။ ဢဝ်မေႃႇတေႃႇသင်ႇၶႄႇၼႆ ဢဝ်ၵႃးယႂ်ႇလုၵ်ႈ။ ဢဝ်သင်ႇၶႄႇဢေႃႈပေႃႈ။ သင်ႇၶႄႇ ၵူၼ်းတၼင်းၼူၺ်ႇ ဝၼ်းတိတ်ႉၼႆၵေႃႈ သိုဝ်ႉဝၼ်းထီႉ 4 လႆႈလုၵ်ႈ။ မီးဝၼ်းထီႉ 4 ဝၼ်းထီႉ 8 ၼေႃႈ။ ဝၼ်းထီႉ 4 ၵပ်းဝၼ်းထီႉ 8 ၼေႃႈ။ ဢေႃႈ ဝၼ်းထီႉ 4 လႄႈ ဝၼ်းထီႉ 8 သွင်ဝၼ်းၼႆႉ လႆႈလီ။ ယႃႇပေၸႂ်ႉသီသွမ်ႇၼႃႈလုၵ်ႈၼႃႈ၊ သွမ်ႇထဝ်ႈသွမ်ႇၼုမ်ႇၼေႃႈ။ ဢေႃႈၶႃႈ။ တူဝ်ႁဝ်းၼႆႉ ဝၼ်းတၼင်းၼူၺ်ႇၼႆႉၵေႃႈ မေးႁဝ်း ပဵၼ်တူဝ် ပဵၼ်ၵေႃႉယႂ်ႇ။ ၵေႃႉယႂ်ႇသုတ်း။ ဢၢႆႈ 28 ၼႃႇ ပဵၼ်ၵေႃႉယႂ်ႇ။ ဢိူဝ်ႈ ယဝ်ႉထႅင်ႈၵေႃႉတီႈသွင်လူး။ 26 ဢၼ်ၼၼ်ႉၵေႃႈယူႇလမ်းပုၼ်း။ ၵေႃႉယႂ်ႇ။ ၼွင်ႉမၼ်း။ 26 ထႅင်ႈၵေႃႉၼိုင်ႈလူး။ ၵေႃႉလိုၼ်းၼႆႉ မႄႈပဵၼ်မႄႈယိင်း။ ဢႃႇသၢၵ်ႈၵႃႈႁိုဝ်လႃႇ။ 11။ ဢိူဝ်ႈ ၵေႃႉလဵၵ်ႉၼႆႉ။ ဢိူဝ်ႈ ဢိူဝ်ႈ ပဵၼ်ႁၢင်ႈ ၶတ်းၸႂ်ၵျိူဝ်းၸႃး ႁႂ်ႈၵေႃႉလဵၵ်ႉၼႆႉ ႁဵၼ်းလိၵ်ႈႁဵၼ်းလၢႆးပႃးၼႃႇ။ ႁဝ်းၸႃႉပႆႇဝူၼ်ႉ။ ဢေႃႈ လုၵ်ႈႁဝ်းတေၼင်ႇႁိုဝ်ၵေႃႈယဝ်ႉ ႁဝ်းတေလႆႈပူတ်းဝၢင်းၶႂၢင်း ပွႆႇ ပွႆႇဝၢင်းၶႂၢင်းၽႃႈၼေႃႈ။ ၵွပ်ႈပိူဝ်ႈဝႃႈ လုၵ်ႈဢွၼ်ႇ မွင်ၼွင် မွင်မဵဝ်း မၼ်းပႆႇလႆႈဢၢပ်ႇၼမ်ႉၵတ်း မၼ်းပႆႇလႆႈဢၢပ်ႇၼမ်ႉမႆႈၼေႃႈ။ မွင်မဵဝ်းၵေႃႈ တေလႆႈႁႂ်ႈၶဝ်ႁဵၼ်းႁူႉၵေႃႉလဵဝ်။ ႁဝ်းပဵၼ်ၽၢႆႇပေႃႈၽၢႆႇမႄႈ ၶတ်းၸႂ်ဝႃႈ ဢိူဝ်ႈ ၼင်ႇႁိုဝ်တေလုၵ်ႈမီးဝူတ်ႈမီးၵၢမ်ႇ တၢင်းတီႈဢမ်ႇလီ။ ပေႃးႁဝ်းမႃးဝူၼ်ႉၵေႃႉလဵဝ် ဝူၼ်ႉယူႇၽၢႆႇလဵဝ် ၼမ်ႉတႃယွႆႉ ၸႂ်လဵၵ်ႉၶေႃးၶူမ် ၵေႃႈပွင်ႇဝႃႈ ႁဝ်းပုၺ်ႇသဵၼ်ႈတၢင်း ႁႂ်ႈလုၵ်ႈႁဝ်းလႆႈမီးဝူတ်ႈၵၢမ်ႇ တၢင်းတီႈဢမ်ႇလီ တေႃႇပေႃႈတေႃႇမႄႈၼေႃႈ။ ဢိူဝ်ႈ မၼ်းမိူၼ်ၼင်ႇ ဝူတ်ႈၵၢမ်ႇၵေႃႈ တေၵႂႃႇတူၵ်းၸပ်းသႂ်ႇတီႈလုၵ်ႈ။ ဢိူဝ်ႈ မိူၼ်ၼင်ႇလုၵ်ႈၼႆႉ ပဵၼ်ၵူၼ်းဢမ်ႇႁူႉၵုင်ႇႁူႉမုၼ် ၵူၺ်းၼႃႇ ႁဝ်းၼၼ်ႉ ဝူၼ်ႉၽၢႆႇလဵဝ် လုၵ်ႈဢမ်ႇႁူႉလွင်ႈႁူႉလၢႆး ႁၢင်ႈႁႄႈမဵဝ်းၼေႃႈ ၼႃႇ။ ဢိူဝ်ႈ ပေႃးၸိူင်ႉၼၼ် ႁဝ်းၵေႃႈၵႅၼ်ႇၶႅင် ႁဝ်းၵေႃႈၶတ်းၸႂ်ႁဵတ်း မီးၼႃႈတီႈႁႅင်းႁဵတ်း တီႈႁဝ်းတဵမ်တီႈ။ ဢၼ်ၼႆႉ မၼ်းတိုၼ်းမႃးႁႃၼႃႇ။ ဢိူဝ်ႈ မၼ်းတေတွႆႇသၢႆမႃး ပေႃးမႃးႁႃ။ ႁဝ်းၸူမ်းဢႃႈ ႁဝ်းလၢတ်ႈၼႄ ႁဝ်းၵေႃႈၸူမ်းဢႃႈ။ ၼေႃႈ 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 ပေႃးဢမ်ႇပွင်ႇၸႂ်လွင်ႈလႂ် ထူဝ်းမႃးလႃႈၼႃႇ။ ဢေႃႈ ဢေႃႈ ႁဝ်းၸူမ်းဢႃႈ။ ၶႃႈ ယိၼ်းလီၼေႃႈ ပၼ်ႁႅင်းၸႂ် ပၼ်ႁႅင်းၸႂ် ယိၼ်းလီၼႃႇ။ ဢေႃႈ ဢေႃႈ ယိၼ်းလီ။ ၶႃႈ မႂ်ႇသုင် ယိၼ်းလီၶႃႈ ၶႃႈ။ လေႃးၽ တေႃးသ မေႃးႁ ယၢၼ်ၵႆ လွင်ႈမိူၵ်ႈတင်းသဵင်ႈ ၽဵဝ်ႈၵဵင်ႈဢီႈသႂ် ပျႃးၼႄသဵၼ်ႈတၢင်း ၶုၼ်ၼၢင်းတၵ်းပၢႆႈ ဢရႁ ၼႃႇမ ၸိုဝ်ႈမီးၼႆ ၺေႇယထမ်ႇတြႃး ႁႃႈပႃးတင်းလူင် ၽူႈသဵင်ႈဢဝ်ၵူၺ်း ၸဝ်ႈတူၺ်းႁၼ်ၵူင်ႈ မၢၼ်ႇၵၢၼ်ၸိုဝ်ႈယဝ်ႉ ၼႂ်းၸဝ်ႈသုင်သူင် ၺၢတ်ႈပုတ်ႉထ ၼႃႇမ ၸိုဝ်ႈႁူင်ႇ ဝိၵ်ႉၸႃႇသၢမ်ယိူင်ႈ ပႅတ်ႇယိူင်ႈတဵမ်လီ ၸရၼမဵဝ်း ၸဝ်ႈၵျူဝ်းဝၼ်းပီ ဢမ်ႇယုပ်ႈဢမ်ႇယွၼ်ႇ ၸိုၼ်ႈၵႂၢင်ႈၶၢဝ်သီ လီဢၢမ်းၵျႃႉ ၸိူဝ်းၸႃႉၼၢတ်ႈၵူၼ်းၽီ ၵႂၢမ်းလီၵႂၢမ်းမျၢတ်ႈ မေႃလႃႈသုတ်းသၢၼ် ၼင်ႇႁိုဝ်ၽီၵူၼ်း မူၼ်ႈလူၼ်ႉၸႂ်ၵၢၼ် ပူၼ်ႉဝူတ်ႈတုၵ်ႉၶ လႃႈပျႃးႁေႃပၼ် သုၵတ ၼႃႇမ ၸိုဝ်ႈမီးၼၼ်ႉ လေႃးၵသၢမ်ယၢၼ်ႇ ႁူႉထၢၼ်ႇၸေႇတီႇ 31 ၶူင်း ၶိုၼ်ႈလူင်းလီၶီ တုၵ်ႉၶဢမ်ႇၵၢင်ႈ ပေႃးယၢင်ႈပႆၼီ ၸႃႉၸိူဝ်းၼႆႉ ႁူႉဝႆႉယဝ်ႉလီလီ ၸႃႉပႆယိုၼ်ႈငႄႈ ၸဝ်ႈၵႄႇႁေႃပၼ် ၽီသၢင်သတ်းၵူၼ်း မိူၵ်ႈလူၼ်ႉၼႃႇတၼ်း ၼင်ႇႁိုဝ်တေလၵ်ႉ ၵႆၸၵ်းၼႄပၼ် ၵေႃႈတေၶႄႇႁႃတႄႉႁိုဝ်တၵ်းႁၼ် ၸႃႉယိုၼ်ႈငႄႈယဝ်ႉ ၼႃႈၸဝ်ႈႁေႃၼႄ ၼိပ်ႉပၢၼ်ႇတြႃး ၸဝ်ႈပျႃးၶႂၢႆးၽေ ႁႂ်ႈပေႃးၸဵဝ်းႁွတ်ႈ ႁႂ်ႈလွတ်ႈၵၢင်ႁေ ၼိပ်ႉပႃႇၼ ၸဝ်ႈပျႃးသဵၼ်ႈတၢင်းၽေ သႅတ်ႉသတြႃး သီႇပႃႇႁူႁၼ် သမ်ႉႁႂ်ႈပိူၼ်ႈႁူႉ ႁူပ်ႉၸူးႁေႃပၼ် လွင်ႈလႂ်လီၵျႃႉ လၢတ်ႈပျႃးပၼ်ၵၼ် ႁွင်ႉပုတ်ႉထ ၼႃႇမ ၸိုဝ်ႈမီးၼၼ်ႉ ၽုင်တေႃႇႁူၵ်းယိူင်ႈ ၸုမ်းၶိူင်ႈတဵမ်လီ ဢိတ်ႉထိတၶေႃး ႁိုဝ်တူဝ်လိူဝ်ၽီ ၽုင်ဢွၵ်ႇႁူၵ်းတၢင်း သၢင်ႈဝၢင်းသႂ်သီ ၽၵဝႃႇ တွၼ်ႈၵျႃႉသေၵူၼ်းၽီ ၽုင် 29 ပႃး မီးမႃးၼမ်ၼႃႇ ႁဝ်းၶႃႈတင်းသဵင်ႈ မွင်းၶိူဝ်းပုင်ႇၺႃႇ ၸဝ်ႈမျၢတ်ႈတြႃး ၽုင်ဢထေႇသႃႇ မျၢတ်ႈပုတ်ႉထေႃး ၼမေႃး ဝၼ်ႇတၼႃႇ သႃႇထု သႃႇထု သႃႇထု။ သႃႇထု သႃႇထု သႃႇထု။ ဢၼုမေႃးတၼႃႇ ၶွပ်ႈၶုၼ်းမုၼ်တၢင်းၵေးၸူး ယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃး ၸူမ်းၸွမ်းပီႈၼွင်ႉဢမျႃးႁဝ်းၶႃႈၼေႃႈ။ ပီႈၼွင်ႉမႄႈသၢႆတႃႈၶီႈလဵၵ်းၶႃႈ ပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၽယွင်းလႄႈလပ်းၽွႆး မိူဝ်းထိုင်ယဝ်ႉၶႃႈ တီႈႁိူၼ်းမႄႈပႃႉဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၼ်းၽႃႈၵၢင်ႈ တီႈၼႃႈၵၢတ်ႇသၼ်ၵွင်ၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇၶႃႈ ၵႂႃႇတီႈဝၢၼ်ႈလူင်ၶႃႈဢေႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်ႇၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈ တီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ်သေတႃႉၼႆၵေႃႈ မီးႁႂ်ႈပုၵ်ႈၸေႃႇၵူဝ်းၵႂၢႆး တီႈလဵဝ်ၶႃႈ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ သဵၼ်ႈတၢင်း လဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ ၸိုဝ်ႈဝႃႈလဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉတၢင်းဝဵင်းၶျႆးဢေႃႈ ၵႂႃႇတီႈဝဵင်းၶျႆးၶႃႈ တီႈဝၢၼ်ႈလၢႆး တႃႈလေႃႉပွၵ်ႉ မူႇတီႈ 18 သဵၼ်ႈတၢင်းၶိဝ် 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင် ယဵပ်ႉၶူဝ်းလဵင် ပုၵ်ႈၸေႃႇတီႈၼၼ်ႈၶႃႈ။ ၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃႈသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႈၸေႃႇတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယွၼ်းပၼ်ႁႅင်းၸႂ် တေႃႇပီႈၼွင်ႉဢမျႃးႁဝ်းၶႃႈၼေႃႈ။ မွင်ၸဝ်ႈမွင်ပႃး မွင်ၵေႃႉမွင်ၵူၼ်းၵေႃႈ ဢမ်ႇပႆႇမေႃၶိုင်ပွင်ၸတ်းၵၢၼ် တႄႉၼႂ်းတၢင်းပဵၼ်ယူႇၸၢတ်ႈပၢၼ်ၵူၼ်း မွင်ၵေႃႉၵေႃႈ ဢမ်ႇပႆႇမေႃၶိုင်ပွင်ၸတ်းၵၢၼ် လွင်ႈၼႃႈႁိူၼ်း လွင်ႈၼႃႈၵၢၼ် လွင်ႈတၢင်းႁႃၵိၼ်ႁႃယမ်ႉ တီႈလႆႈတိူင်ႇပၢင်တွင်ႈထၢမ်ၵၼ်ၶဝ်ႈမႃး ၵူႈမိူဝ်ႈၵူႈဝၼ်းၶႃႈၼေႃႈ။ တဵမ်ၸႂ်ဢေႃႈ တီႈလႆႈၸီႉၼႄပၼ်သဵၼ်ႈတၢင်း တီႈလႆႈၽိတ်ႈပၢင်းဢဝ် သႅင်ၽႆး တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ထွင်ႇပိူင်းပၼ် လွင်ႈသိၼ်သမႃႇထိပိင်ႇၺႃႇ တႃႇပီႈၼွင်ႉတႆး တေႁဵတ်းတေႃႇၵေႃႇမၢၼ်ႈ ၶိုၼ်ႈယႂ်ႇတူဝ်ႈတွၼ်းၵၼ်ၵႂႃႇၼႃႈ ၼင်ႇႁိုဝ်ပီႈၼွင်ႉတႆးႁဝ်းၶႃႈ တေဢမ်ႇလႆႈတႅၵ်ႇ တေဢမ်ႇလႆႈယၢႆႈ တေဢမ်ႇလႆႈပၢႆႈ ႁႂ်ႈလႆႈပဵၼ်ႁၢင်ႈပဵၼ်မၢႆ။ ႁဝ်းၶႃႈမီးတၢင်းၶတ်းၸႂ် ၵူႈမိူဝ်ႈၵူႈဝၼ်းၶႃႈ။ ၼင်ႇႁိုဝ်တေမေႃၶျေႃႉယွမ်း ၼင်ႇႁိုဝ်တေမီးတၢင်းႁတ်းႁၢၼ် ၸွႆႈၵၼ်ၶိုင်ပွင် ၼႃႈၵၢၼ်ၼႃႈႁိူၼ်း ၼင်ႇႁိုဝ်တေတူဝ်ႈတွၼ်းၵႂႃႇၼႃႈ။ ပီႈၼွင်ႉတၢင်းမႄႈသူၺ် လွႆဝႃးဝီး လွႆၸၢင်ႉ ပုၵ်ႈၸေႃႇၵူဝ်းၵႂၢႆးလႆႈ တီႈမႄႈသူၺ်ၶႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ်ဢေႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃး မႄႈၶၸၢၼ်ႉပူင်ၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉတေၽိတ်ႈပၢင်းပုၵ်ႈၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မႃးၵူဝ်းၵႂၢႆး ၽႆးၸပ်းတဵၼ်းတႆႈ ၸိူဝ်းၸႃႉတေလႆႈသူးတွင်းတိူင်ႇ ၼင်ႇႁိုဝ်ၽူႈယႂ်ႇၵူၼ်းလူင် ပူႇၵႄႇပူႇၵၢင်ႉ ဢုၵ်ႉၵထ သြႃႇသမႃးၵေႃႈယဝ်ႉ ၽူႈယႂ်ႇၵူၼ်းလူင် တီႈပဵၼ်ပေႃႈလဵင်ႉမႄႈလဵင်ႉ ပိူၼ်ႈတေမဵတ်ႉတႃႇဢီးလူတေႃႇႁဝ်း တေသူးတွင်းတိူင်ႇ တေၵႂႃႇၵပ်းသိုပ်ႇလွင်ႈဝႂ် ၸႃႉၸိူဝ်းၼႆႉၼေႃႈ။ တႆးလႆႈၶႃႈ။ ဝၼ်းတၼင်းလႃႇ ဝၼ်းၸၼ်တီႈ 4 ဢင်ႇၵႃႇတီႈ 5 ပုတ်ႉတႁူးတီႈ 6 သွၵ်ႉၵျႃႇ ဝၼ်းသုၵ်းတီႈ 8 ဢၼ်ၼႆႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းလႄႈ လိူၼ် 9 မူၼ်း ဝၼ်းၸၼေႇ ဝၼ်းသဝ်တီႈ 9 ယႃႇပေလႆႈၵၢတ်ႇလႆႈၵျႃႇ တႃႇယွၼ်းသူးတွင်းတိူင်ႇ ၵၢၼ်ၵပ်းသိုပ်ႇၼႄႇ ၸႃႉၸိူဝ်းၼႆႉ မၼ်းၵေႃႈတေငၢႆႈၶိုၼ်ႈၶႃႈ။ ၵွပ်ႈပိူဝ်ႈဝႃႈ ႁဝ်းမီး သြႃႇသမႃး လႆႈၸွႆႈထႅမ် တိူဝ်ႉပၼ်ၸႂ် မျႃႉထွၵ်ႈမျွၵ်ႈပၼ် ထွင်ႇပိူင်းပၼ် ၵၢမ်ႇၸတႃႇႁဝ်း။ ပေႃးႁဝ်းမီးတၢင်းႁိုဝ်ႈႁိူင်းပိူင်းသႂ်ယဝ်ႉ မၵ်ႉတႃၽူႈယႂ်ႇၵူၼ်းလူင် ပူႇၵႄႇပူႇၵၢင်ႉ ဢုၵ်ႉၵထ ပိူၼ်ႈၵေႃႈတေမုင်ႈႁၼ်ႁဝ်း။ ပေႃးၵၢမ်ႇၸတႃႇဝႃႇသၼႃႇႁဝ်း မၼ်းဝဝ်းမၼ်းမွင် တူၵ်းထွင်ႇယူႇၼႂ်းၵႄႈၵၢင်လႂ် မိူၼ်ၼင်ႇႁဝ်းတူၵ်းယူႇတီႈလပ်းသိင်ႇၽိတ်းဢႃႈ ပိူၼ်ႈတေယၢၵ်ႈတူၺ်းႁဝ်း မၼ်းၵေႃႈဢမ်ႇႁၼ်ႁဝ်းၼႃႇၼေႃႈ။ မၼ်းပဵၼ်ၼင်ႇၼႆၶႃႈ။ ယႃႇပေလိုမ်းၶႃႈ တႆႈသူးတွင်းတိူင်ႇၵၼ်လႆႈၼေႃႈ။ ဝၼ်းတီႈ 4 ဝၼ်းတီႈ 5 တီႈ 6 တီႈ 8 ယဝ်ႉၵေႃႈ လိူၼ် 9 မူၼ်း ဝၼ်းၸၼေႇ ဝၼ်းသဝ်တီႈ 9 ပီႈၼွင်ႉႁဝ်းၶႃႈ။ ပီႈၼွင်ႉဝဵင်းလမ်းပၢင်း ပုၵ်ႈၸေႃႇၵူဝ်းၵႂၢႆးလႆႈ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃး ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃး တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလီဝၢၼ်ႈမေႃႈ ဢိူင်ႇပူင်ယၢင်ၶူၵ်ႉၼႆႉဢေႃႈ။ မိူင်းထႆးပွတ်းၵၢင်ၶႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီႇ ရယွင်း ၵႂႃႇတီႈၼူၼ်းထပူႇရီႇၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်း 5။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉမိူင်းထႆးပွတ်းၵၢင်။ ပီႈၼွင်ႉဢၼ်ၼႆႉၶႃႈ တၢင်းဝဵင်းၶုၼ်ယူမ်း ပုၵ်ႈၸေႃႇတီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်း ၼႂ်းဝဵင်းမိူင်းမႄႈႁွင်ႈသွၼ် တီႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇ ပူႇၸေႃႇတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃ ၵႂႃႇတီႈသႅင်ၶၽီၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း ပူႇၸေႃႇလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ တၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ တီႈသႅင်ၼၢင်းၵၼ်ယႃး ၸပ်းၵၼ်တင်းသႅင်ၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး မိူင်းပၢႆးၶႃႈ ၼႂ်းဝဵင်းၼွၵ်ႈဝဵင်း ပူႇၸေႃႇၵူဝ်းၵႂႆႇလႆႈ တီႈသႅင်ၼၢင်းသၢင်လုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 3 ၼႂ်းလိူၼ်ႁူၺ်ႇတီႈ 8 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ တေႁူပ်ႉထူပ်းၺႃး ပဵၼ်လိူၼ်ၵဝ်ႈမႂ်ႇ ၶိုၼ်ႈ 9 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈ ပီတႆး 2119 ၼီႈ ပီဢင်းၵိတ်ႉ 2025 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ ၸိူဝ်းၸႃႉၵိူတ်ႇပီငူးဢွၼ်ႇၶႃႈ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ဢေႃႈ။ ယူႇတီႈၵျွင်းၸေႇတီႇသီႇမႁႃႇၽေႃးတိ ပုတ်ႉထၶယႃး မိူင်းၵလႃး မိူင်းဢိၼ်ႇတလိယႃးပုၼ်ႉၶႃႈ။ ၵူၺ်းၼႃႇဝႃႈ ပေႃးယူႇဝဵင်းၵဵင်းမႆႇ ၵူမ်ႈၵွမ်ႈၼွမ်းဝႆႈ ၸေႇတီႇထၢတ်ႈမျၢတ်ႈ တီႈၵျွင်းၸေႇတီႇၸဵတ်းယွတ်ႈလႆႈ ၵူမ်ႈၵွမ်ႈၼွမ်းဝႆႈ တေႃႇငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈၵေႃႈလႆႈၶႃႈ ၽူႈၵိူတ်ႇပီငူးဢွၼ်ႇၼေႃႈ။ ပီႈၼွင်ႉႁဝ်းၶႃႈ တေၵႂႃႇၵျွင်းဝတ်ႉၽြႃးသိင်ဢေႃႈ လႆႈၶႃႈ။ မိူဝ်ႈၽုၵ်ႈၵေႃႈ ၽုၺ်ႇၽုၺ်ႇ ၵူႈမိူဝ်ႈၵူႈဝၼ်း ယူႇၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်ႉ ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇ ယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သၢင်ႈၵၢၼ်းသၢင်ႈပႅင်ႇ ၽြႃးပဵၼ်ၸဝ်ႈ မီးၸေးၸုင်ႇၼေႃႈ တီႈဝဵင်းၵုမ်ၵၢမ် ၽယွင်းၵေႃႈထိုင်ယဝ်ႉၶႃႈ ပီႈၼွင်ႉႁဝ်းၶႃႈ ႁူမ်ႈလူၺ်ႈလပ်းၽွႆး။ ပီႈၼွင်ႉတၢင်းႁၢင်လူင် သၼ်ပူလူၺ်း ၼွင်ၵႅဝ်ႈ ဝၢၼ်ႈသၼ်ပူလူၺ်း ၵႂႃႇတီႈမႃးလႆးသမုၼ်ၽႆး ၼႃႈၵျွင်းသီသုၽၼ်း ပူႇၸေႃႇတီႈၼၼ်ႈ။ ပီႈၼွင်ႉတၢင်းၸွမ်တွင်း လွႆဢိၼ်းထၼူၼ်း ၵႂႃႇတီႈၼႃႈၵျွင်းဝတ်ႉၶူင်ပဝ်ႇၼိူဝ် တီႈသႅင်သီတႃၽွၼ်း သႅင်လၢၼ်ႉမႄႈတိမ် ယူႇႁိမ်းသုမ်ႉၽၵ်းတူ ၼႃႈၵျွင်းဝတ်ႉၶူင်ပဝ်ႇၼိူဝ်ၼၼ်ႉၶႃႈ။ ပီႈၼွင်ႉမႄႈလိမ်းမႄႈတႅင် ၵႂႃႇတီႈမႄႈတႅင်ဢေႃႈ တီႈသႅင်ထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပူႇၸေႃႇတီႈၼၼ်ႈၶႃႈ။ တၼင်းၼူၺ်ႇ ဝၼ်းတိတ်ႉ တီႈ 3 လိူၼ် 9 မႂ်ႇၶိုၼ်ႈ 9 ၶမ်ႈ ၸိူဝ်းၸႃႉ ဢမ်ႇလီတေၸႃႉ ႁဵတ်းႁၢင်ႈသၢင်ႈပွင် ပဵၼ်ဝၼ်းပိၼ်ႈဝၼ်းပၢင်း လွင်ႈတႄႇၼႃႈႁိူၼ်း မၼ်းပဵၼ်ၼႂ်းဝႃႇၶိူဝ်းတႆး ဢမ်ႇလႄႇၵၼ်ယူႇယဝ်ႉ။ တၢင်းတီႈဢမ်ႇလီတူၵ်းသႂ်ႇ တီႈၶုမ်တီႈလုမ်သဝ် ဢမ်ႇလီတေၸႃႉ ၶုတ်းၶုမ်သဝ်လုမ်သဝ် ၼမ်ႉမေႃႇၼမ်ႉႁွင်ႇ ၼမ်ႉၼွင်တွၵ်ႇ ၼမ်ႉဢဝေႇၸိ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း။ ၽီလူင် ယူႇၼႃႈၽၢႆႇတၢင်းတူၵ်းၶႃႈ မၼ်းမူၺ်ႉလွင်ႈၵူၺ်ႈလႄႈဢွႆႈ ဢမ်ႇလီတေၸႃႉ တႅပ်းဢိတ်းၵိၼ် ၽုၵ်ႇသွမ်ႈ ၵူၺ်ႈလႄႈဢွႆႈ။ ၶႂၼ်ၽႂ်ပၢႆႈ ႁွင်ႉၶႂၼ် ၶႂၼ်ၵေႃႈဢမ်ႇပႆႇမႃး။ ၽီၵိၼ်မႃႉဢေႃႈ ဢမ်ႇလီတေၸႃႉ သိုဝ်ႉမႃႉမႃးလဵင်ႉ ၸႃႉၸိူဝ်းၼႆႉ လီငိူင်ႉဝႄႈ။ တၼ်းတၼ်းယႃႉယႃႉ တႃႇႁဵတ်းႁႅၵ်ႈလႆႈ ဢွၵ်ႇတႃႇပႆတၢင်းၵႆလီ ပဵၼ်ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း မီးယၢၼ်သူႇၽေးၶဵၼ်ယႃႉတဝ်ႇၵဝ်ႇ။ ၶိင်ႇၼႃႇလီႇၵွင်မွင်းယၢမ်း မႅတ်ႉၶိတ်ႉတူၵ်းသႂ်ႇၼင်ႇပႃႇ 17 ၸိဝႃႇလႃႇၸႃႇယၢမ်း ယၢမ်းပဵၼ်မင်ႇၵလႃႇ တႃႇလူင်းမိုဝ်းႁဵတ်းႁႅၵ်ႈ တေလႆႈဢႃႇၼႃႇၼမ်လိူင်ႇတွၼ်း မိူၼ်ၼင်ႇလႃႇၸႃႇ ၽူႈဢုပ်ႉပိူင်ႇဝၢၼ်ႈမိူင်း လွင်ႈၽုၵ်ႇလွင်ႈသွမ်ႈ ဢဝ်ႁူဝ်တီႈယူႇၼႂ်းလိၼ် ထူဝ်ႇလိၼ်ၶိင်ဢႃႇလူး လႆႈယူႇၶႃႈ။ ပဵၼ်ဝၼ်းမႁႃႇသလေႃးၵႃႉ ၶဝ်လူၼ်ႉၶိုၼ်ႈတူင်ႇယၢၼ် လႆႈလီၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ်မႃႇႁူဝ်ၶႅပ်းတိၼ် လႆႈလီဢေႃႈ။ သႂ်ႇၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼိပ်ႉတိၼ်ၼိပ်ႉမိုဝ်း လႆႈလီၶႃႈ။ ပဵၼ်ဝၼ်းၵိူတ်ႇဢေႃႈ တေတႆႈတဵၼ်းၼၢင်းၽိူၵ်ႇဢၢင်ႇၶၢဝ်ၶႃႈ။ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ ဝၼ်းမိူဝ်ႈၽုၵ်ႈ ၵူဝ်းၵႆႇၽႆး ၸပ်းတဵၼ်းတႆႈလႆႈ။ ပီႈၼွင်ႉမိူင်းတႆးဢေႃႈ တွင်ႇၵျီး လႆႈလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶၢမ်ႈ မိူင်းၵိုင် ပူႇၸေႃႇတီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉ ဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ဢေႃႈ ၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပူႇၸေႃႇလႆႈ ၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉတၢင်းမိူင်းတႆးၶႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီ ၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶၢဝ်ႇပွတ်ႇၸေႇတီႇပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ၸဵဝ်းလႆႈႁူပ်ႉထူပ်းတၢင်းယူႇလီ ၸဵဝ်းလႆႈႁူပ်ႉထူပ်းတၢင်းမၢၵ်ႈမီး ၸဵဝ်းလႆႈပဵၼ်ၸဝ်ႈၶွင်ငိုၼ်းၶမ်း ပီႈၸေးၼမ်လိူင် ၶေႃႈယွၼ်းသူးတွင်း တိူင်းသၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း လႆႈၶျႃႉပၵ်းပိူင်ယိူင်းမၢႆဝႆႉ ၸမ်ၵႆတၢၼ်ႇလႂ်ၼႆၵေႃႈ ၸဵဝ်းလႆႈၵႂႃႇႁွတ်ႈၵႂႃႇၽႅဝ် ႁွတ်ႈၽႅဝ်လႅဝ်ႉယဝ်ႉၼႆၵေႃႈ ႁႂ်ႈလႆႈၸႂ်ၸၢမ်းႁပ်ႉၶၢမ်ႇဢဝ် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးလႆႈႁူပ်ႉထူပ်းထိုၵ်ႇၺႃး သၼ်ႇတြႃး မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃး မျၢတ်ႈၵၼ်ၵူႈၸဝ်ႈၵူႈပႃး မီးဢုၵ်ႉၸႃႇပိၵ်ႉၸေး တၢင်းယူႇလီမၢၵ်ႈမီး ဢၼ်ဝႃႈၼၼ်ႉ ႁႂ်ႈၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုမ်ႇဢမ်ႇသဵင်ႈၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႉသျႃးမျွၵ်ႉ ထွၵ်ႈသျႃးထွၵ်ႈ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ သႃႇထု သႃႇထု သႃႇထု။ ၽဝတု သဗ္ဗမင်္ဂလံ ရက္ခန္တု သဗ္ဗဒေဝတာ။ သဗ္ဗဗုဒ္ဓါနုဘာဝေန သဒႃႇသုခိ ဘဝန္တုတေ။ ဘဝတု သဗ္ဗမင်္ဂလံ ရက္ခန္တု သဗ္ဗဒေဝတာ။ သဗ္ဗဓမ္မာနုဘာဝေန သဒႃႇသုခိ ဘဝန္တုတေ။ ဘဝတု သဗ္ဗမင်္ဂလံ ရက္ခန္တု သဗ္ဗဒေဝတာ။ သဗ္ဗသံဃာနုဘာဝေန သဒႃႇသုခိ ဘဝန္တုတေ။